ၼႆႉၵႂႃႇၼႃႈ ႁဵတ်းသင်ၵေႃႈ တေႃႇၵေႃႇသင်ၵေႃႈ ၵျႃႉၵႃႉသင်ၵေႃႈ ဢွင်ႇထွင်ႇတႅင်းၵေႃႈ ၸင်ႇႁႂ်ႈမၼ်းယွပ်ႇ ၸင်ႇႁႂ်ႈပေႃးၵျႃႉသေ မၼ်းၵူႈပွၵ်ႈပွၵ်ႈ တၢင်းယၢၼ်ႇၽၢတ်ႇလွင်ႈတၢင်းမႆႈဝႃႈ ႁဵတ်းဢီႈသင်ၵေႃႈ ၸင်ႇႁႂ်ႈမၼ်းလႆႈ ၶႆႈသင်ၵေႃႈ ၸင်ႇႁႂ်ႈမၼ်းၵျႃႉ ၵႃႉသင်ဝႃႈၼႆၵေႃႈ ၸင်ႇႁႂ်ႈမၼ်းဢွင်ႇ ၶွင်တႃႇလဵဝ်ၼႆႉ ႁဝ်းၸွႆႈသူႇသူႇတွင်း ႁႃယွင်ႈၵွင်ႈ ၶေႃႈၵႂၢမ်းပျႃးလီလႆႈလႅင်းပွင်ႇ ပေႃးဝႃႈႁဵတ်းၼႃႇ ပုၵ်ႈယၢဝ်းထူၼ်ႈ ၵူဝ်ပီႈၼွင်ႉဢမျႃး သမ်ႉၼႄၽႃႈလင် ၼႆၵူၼ်းၼႃႇယွင်ႈ ၼႆႉၼႃႇ ႁၢၼ်ႉၸႂ်ၵမ်ႈၶႃႈ ၼႆႉၵေႃႈ ႁႃၶၼ် သဝၢတ်ႇတီႇၶႃႈ ဢေႃႈၶႃႈၼႃႇ ၼႆႉ လႆႈမဵၼ်ႈဝႃႈၼၼ်ၼႆႉ မႅၼ်ႈတူဝ်ၶႃႈၼႆႉလဵဝ်ႁႃႉ ဝႆႉလႆႈတီႈလႂ် ဢွၼ်တၢင်းသၢမ်ၵေႃႉၶႃႈၼႃႇ မၼ်းပဵၼ်ႁိုဝ်လႄႈၶႃႈ ဢမ်ႇပႅတ်ႈ ဢၼ်ဝႃႈၼၼ်ႉ ၶႃႈတေဝတ်ႉၵႂၢမ်းတြေႃးမၢၵ်ႇပဝ်ႇဢေႃႈ။ သင်ဝႃႈ ပိပ်ႉပပ်ႉပွပ်ႉ ဝူဝ်ႇပိပ်ႉပပ်ႉ ပိပ်ႉပပ်ႉပွပ်ႉ ၼႆၼႃႇ။ သင်ဝႃႈ ပေႃးတၵ်းတၵ်း ပိူၼ်ႈဢမ်ႇႁူႉတႄႉ ပိူၼ်ႈထၢင်ႇမႆႉၵွင်ႈ သူၽဝ်ႁၵ်း ၺႃးတႄႉၼႃႈႁိူၼ်း ၽလၢင်ႇထၢင်ႇ တႆးဢူင်ႇဢူၼ် ဢၵ်းပၢႆႈထႅင်ႈ တင်းမေႃၽၵ်းဝၢၼ်ႈႁႆးႁဝ်း ၵွႆလူင်ၼႃႇ။ သင်ဝႃႈ ၺႃႇတိပီႈၼွင်ႉ တင်းသဵင်ႈ ၽယႃးသမ်ႉၸူမ်း ၶွႆၼႆႉၼႃႇ မိူၼ်ယိင်းတၢႆ ၽလၢင်ႇဢုမ်ႇ။ သင်ဝႃႈ ဢဝ်မေးၼၢမ်ႇပၢတ်ႈၼိုင်ႈၼႆၵေႃႈ ၸင်ႇသမ်ႉဢဝ်ဢလၢင်းသုမ်း ၼၢမ်ႇပၢတ်ႈသွင်ၵေႃႈ မိူဝ်ႈလႂ်ပွႆးပႆႇပဵၼ်ၵေႃႈ မၼ်းလႆႈႁႃၶႂ်ႈၼွၼ်းသုမ်း မေးၼၢမ်ႇပၢတ်ႈသၢမ်တႄႉ ပွၼ်ႈၵႂႃႇၵႃႉ ဢမ်ႇဢွင်ႇမၼ်းၵႅဝ်ႈဢလၢင်းသုမ်း ၸွမ်းၵွပ်ႈမေႃၵူတ်ႉမေႃလိင်ႇ မေႃလိူမ်ႈထၢင်ႇၵၼ်ၼွင်ႉၼႃႇ။ သင်ဝႃႈ ၼၢမ်ႇပၢတ်ႈၼိုင်ႈၼႆႉတႄႉ မၼ်းၶဝ်ႈပဵၼ်မႄႈၵၢင်းၵႆႇႁူဝ်ႉ ၼၢမ်ႇပၢတ်ႈသွင် သမ်ႉပဵၼ်မႄႈမူဝ်းႁိူၼ်းၼၼ်ႉ မႄႈၼၢမ်ႇပၢတ်ႈသၢမ် သမ်ႉၶဝ်ႈပဵၼ်မႄႈယိင်းမၵ်းၶိူဝ်ၶၼ် ပိူဝ်ႈဝၢၼ်ႈၵႅၼ်ႇၸၼ်ႉ သုတ်းသၼ်ႇၼႂ်းၸမ် ပိူဝ်ႈတွင်းထွမ်ႇသေၵမ်း။ သင်ဝႃႈ မႄႈၼၢမ်ႇပၢတ်ႈၼိုင်ႈၼႆႉ မႄႈၵၢင်းၵႆႇႁူဝ်ႉ ဝႃႈပဵၼ်ႁိုဝ်လႃႇၸဝ်ႈဝႃႈ ၶိင်ပိူၼ်ႈၽုၵ်ႇၵေႃႈဢမ်ႇၽုၵ်ႇ ၶိင်ပိူၼ်ႈသွမ်ႈၵေႃႈဢမ်ႇသွမ်ႈ ဢွမ်ႈပွမ်ႈသေၶႃႈ ပေႃးထိုင်ၽၵ်းမီႇၽၵ်းၵၢတ်ႇ သူၼ်ႁၢတ်ႇတႃႈၶၢႆး ပိူၼ်ႈပွင်ႇပွၵ်ႈမႃး သမ်ႉဢဝ်ၵၢင်းဢၵၢႆႇႁူဝ်ႉ ၶႂ်ႈလႆႈၽၵ်းမီႇမႃးဢိတ်းၼိုင်ႈ ၽၵ်းၵၢတ်ႇမႃးဢိတ်း ၵႃႈၼႆႉယူႇတႃႇသီႇလူင်ၼေႃႈ။ မဵဝ်းၼႆႉသေၵေႃႈ မၼ်းပဵၼ်တႆးလႃးလႃး ႁႃးပႅတ်ႈမႃးၵေႃႈ ၵျႃႉတၢင်ႇႁိုင်ဝႃႈ မၼ်းႁိုင်ယဝ်ႉ။ မႄႈယိင်းၼၢမ်ႇပၢတ်ႈသွင်ၼႆႉ သမ်ႉဝူၺ်ႇၵေႃႈဝူၺ်ႇၼႃႇဝႃႈ ၵူၼ်းသဵင်ႈတီႈၶႃႈၼႆႉ ၶႃႈၸၢမ်ႇၶႂ်ႈၶပ်ႉၶိုင်ႈၼႃႈ ပိူၵ်ႇမၢၵ်ႇၽိတ်ႉမၢၵ်ႇၶိူဝ် ပေႃးထူမ်ႈၶွင်ႁူဝ် ၽိတ်းၽိုၼ်းၽိတ်းၽႆး ပေႃးဢမ်ႇယုၵ်ႉတိၼ်ဝႆး သမ်ႉၸွၵ်းၵမ်းလဵဝ် ၵၢၼ်ၽၵ်းယိူဝ်ႈၼင်ၶဵဝ်ၼႆႉ ပေႃးတၼ်းၵႂၢင်ႈၽိုၼ်းဝႃႈ လုၵ်ႈဢွၼ်ႇယဵဝ်ႈသႂ်ႇၽႃႈၵၢင် ၶိုၼ်းၽူင်းယၢမ်းၽႃႈၵွပ်ႇ ႁူဝ်မွၼ်ႁူဝ်ၽူႈၵူၼ်းၸၢႆးဝႃႈ ႁူမ်ႇၼမ်ႉလၢႆးထၢၼ်ႇ ပေႃးၽူင်းၽၢၼ်ၽၢၼ် တွၼ်ႈလွႆးသေပွၵ်ႈသေပၢၼ် လမ်မႆႈၽိတ်းၽိတ်း သမ်ႉလႄႇၸပ်းဝႆႉ ဝႆႉႁိမ်းၽႃႈ ၽိူဝ်ႇထိုင်ၽလၢင်ႇ တီႈထၢမ်ႁႃၶိုၼ်းႁူဝ်ၼႆႉလႄႈ သူ သမ်ႉဝႃႈမီးတႂ်ႈတိၼ်မေး ပေႃးဢမ်ႇယၵ်ႉလွမ်ၸေးမေး သမ်ႉၸွၵ်းၶၢမ်ႈပႃႈဢႅဝ် ႁႃးပႅတ်ႈၵမ်းလဵဝ်လူင်။ လွင်ႈဝႃႈ ၶဝ်ပဵၼ်ၼၢင်းယိင်းဝီႇရိယ မီးၶႃႈၼေႃႈ တၢၼ်ႇၵေႃႈ တႃႇၶဝ်ပိူၵ်ႇ ဢမ်ႇတဵမ်ထၢင် သမ်ႉသူပိူၼ်ႈတမ်ထွင်ႇဝႃႈ ပေႃးၵိၼ်ယဝ်ႉၼွၼ်းၽႄႈ ပုမ်ပွင်လႄႈ ၽိတ်းလႄႈၵိူဝ် ၸွၵ်းလဵတ်းၶိုၼ်ႈႁိူၼ်း တႂ်ႈႁိူၼ်းၼိူဝ်မႃ သမ်ႉၸွမ်းလူၺ်း လုၵ်ႈဢွၼ်ႇဝႃႈ တူၺ်းတူၺ်း လႄႈၵႃႈၵၢၼ်ၶိုၼ်ႈႁိူၼ်း ၽႂ်ၵဝ်ၵေႃႈၽိတ်းၸႂ်လူင်ၼႃႇ။ တွင်းဝႃႈ မႄႈယိင်းမၢၵ်ႇၶိူဝ်ၶၼ်း ပိူဝ်ႈဝၢၼ်ႈတႅမ်ႈတၢပ်ႈလူႇလၢတ်ႈၶႃႈယဝ်ႉၼေႃႈ ၵႅၼ်ႇၸၢၼ်ႈတွၼ်းၶႂၼ်ၼႃႇၼႃႇ ၵွပ်ႈပိူဝ်ႈၶဝ်ပဵၼ်ပွႆးပုတ်ႉထသၽၢင်ႇ ထမ်ႇမသၽၢင်ႇ သင်ႇၶသၽၢင်ႇ ဢၼႃႇ ထဝ်ႈသၢင်ႇ ၸဝ်ႈသၢင်ႇ ၵူမ်ႈမႅၼ်ႈၸပ်းၸႂ် ဢမ်ႇပိူင်ႈလၢတ်ႈလႃႈလႃႈ။ ၸွင်ႇဝႃႈ ၵမ်းၼႆႉ သမ်ႉၵျၢမ်ႇဝႆႉ ႁႄႉပႅတ်ႈ သၢမ်ၵေႃႉၼၼ်ႉ ၵႂႃႇႁႃထႅင်ႈၵႃႈလႂ်ၵေႃႈ ယင်းပႆႇပိူင်ႈၺႃးဝႃႈ။ ၸွင်ႇဝႃႈ ပေႃးၵႂႃႇထၢမ်ထႅင်ႈ လိူၼ်ၵမ် ပိူၼ်ႈဝႃႈ ၵမ်မၼ်းတေႃႇတူဝ်ဝႃႈ၊ ပေႃးၵႂႃႇထၢမ်လိူၼ်ၸဵင် သမ်ႉဝႃႈ ထဵင်ၵၼ်တေႃႇတူဝ်၊ ပေႃးဝႃႈ လိူၼ်သၢမ် သမ်ႉဝႃႈ ဢမ်ႇလီထၢမ်မေး ဝႃႈၼႆဝႃႈ ပီႈၶမ်းၼုမ်ႇၶၢဝ် ထဝ်ႈပႆတၼ်းႁူမ်ႈၵိူင်ႇ လုၵ်ႈယိင်းၽႂ်လင်။ ၸွင်ႇဝႃႈ ပေႃးၵႂႃႇထၢမ်လိူၼ်သီႇ ၽြႃးပႃးၸမ်တေလူင်းမိူင်းယဝ်ႉ လူလႆႈႁဵတ်းၶဝ်ႈသွမ်းဢၼ်သႂ်သႂ် ၶီႈလႄႈတၢၼ်းလူႇၼိူဝ်ၵျွင်းဝႃႈ။ ပေႃးလႆႈၵႂႃႇထၢမ်မေးလိူၼ်ႁႃႈၼႆၵေႃႈ ႁႂ်ႈငၢမ်ႇငၢမ်ႇ တၼ်းလႆႈသိုဝ်ႈၽႃႈၽိတ်းၵၼ် ႁဵတ်းၼႆဝႃႈၼေႃႈ ၼၢႆးၵျွင်း။ ၸင်ႇဝႃႈ မိူဝ်ႈလႂ်မိူဝ်ႈလႂ်ၵေႃႈ တိုၵ်ႉယူႇဢၢင်ႈလွမ်မွင်း ဢဝ်ပႆတၼ်းႁူမ်ႈၵိူင်ႇ လုၵ်ႈယိင်းၽႂ်ၼင်ႇၵဝ်ႇ။ ၸင်ႇဝႃႈ ၵမ်းၼႆႉ ၵႂႃႇထၢမ်လိူၼ်ႁႃႈ ၼႆၵေႃႈ ႁႂ်ႈငၢမ်ႇငၢမ်ႇ လႆႈသိုဝ်ႈၽႃႈၽိတ်းၵၼ်ၼင်ႇၵဝ်ႇဝႃႈ ၼၢၼ်ႇဢူၼ်ႈၼူၼ်းၶႂၢင် ပီႈၼၢၼ်ႇဢူၼ်ႈၼူၼ်းသႂ် တေၸၢင်ႈႁဵတ်းၼင်ႇႁိုဝ်ႁဝ်း။ ပေႃးၵႂႃႇထၢမ်လိူၼ်ႁူၵ်း သမ်ႉဝႃႈ ၼမ်ႉတႃတူၵ်းဢမ်ႇၶၢတ်ႇ။ ပေႃးၵႂႃႇထၢမ်လိူၼ်ၸဵတ်း သမ်ႉဝႃႈ ႁဵတ်းသင်ဢမ်ႇဢွင်ႇ။ ပေႃးၵႂႃႇထၢမ်လိူၼ်ပႅတ်ႇ ပိူၼ်ႈပေႃးၵႅပ်ႈၼမ်ႉၶဝ်ႈတြႃး လီလႆႈယိပ်းပေႃႈပၢႆႈ ထိုင်ၵၼ်ၶဝ်ငွင်းၸွၵ်းလႅင်းတႄႉတႄႉတႄႉၼေႃႈ ဝၼ်းၼႆႉၼႃႇ။ ၸင်ႇဝႃႈ ၵမ်းၼႆႉလႄႈ ပဵၼ်ႁိုဝ်ၵႃႈယဝ်ႉ လိူၼ်ပႅတ်ႇလႆႈဢေႃႈ ၶႃႈၸင်ႇၵႂႃႇထၢမ်လိူၼ်ၵဝ်ႈ ပိူၼ်ႈသမ်ႉဝႃႈ ၶဝ်ႈဝႃႇမႃး ဢမ်ႇၸႂ်ႈလူင်ၼေႃႈ ၸၢႆးဢိူၺ်း ၼင်ႇၼင်ႇၼႆ ၼႆၵေႃႈ မႃးလႄႇထၢမ်ၼႄႇ။ ၸင်ႇဝႃႈ ပူၼ်ႉလိူၼ် 10 ၵေႃႈ သမ်ႉဝႃႈ ၼႂ်းဝႃႇၼင်ႇၵဝ်ႇ ဝႃႈၼွၵ်ႈၶိင်းသၢင်ႇလွႆ ၸဝ်ႈၸေးလေး ၼင်ႇၼႆၵေႃႈ လိူၼ် 10 လူင်မၢၼ်ႇမၢၼ်ႇ ၼႂ်းဝႃႇမိူဝ်းဢၢင်ႈ ၵႂႃႇၵႂႃႇထၢမ် မေးမၼ်း ပိူင်ပုင်ပုၵ်ႉၵၽႃႇသႃႇ ၵူဝ်ဝွတ်ႈဝႆႉႁၢႆၼႄႇၼႃႇ။ ၸင်ႇဝႃႈ ပေႃးထိုင်လိူၼ် 11 မႃးၵေႃႈ ဢမဵဝ်းပူၼ်ႉႁဝ်းၼႆႉ တႅမ်ႈတၢပ်ႈလူဝ်ႇလႆႈယူႇယၢၵ်ႈသဝ်းလၢႆ ဢိူဝ်ႈၼေႃႈ လီလႆႈယိပ်းမၢၵ်ႇၶဵဝ်ႈ လႆႈလူင်းပၢတ်ႇဢဝ်ၶဝ်ၼႂ်းၼႃး။ ပေႃးထိုင်လိူၼ် 12 ၵေႃႈ တေႃႇပဵၼ်ၼၼ်ႉၼင်ႇၵဝ်ႇယဝ်ႉ သမ်ႉလူဝ်ႇလႆႈၸႂ်ႉတၢင်းပေႃႈၸွႆႈဢိၵ်ႇတူဝ် ပေႃႈဝူၼ်ႉၼွၼ်း မၼ်းၵႂႃႇတၢင်ႇဢဝ်ၶဝ်ႈမႃးႁွတ်ႈမႃးထိုင်ၼႆၼေႃႈ။ ၼႂ်းၵႃႈ 12 ရႃႇသီႇၼႆႉတႄႉ ၸင်ႇဝႃႈ ယၢပ်ႇဝႃႈယၢပ်ႇယဝ်ႉ တႆးၵေႃႉၸၢႆးသွၼ်းပၢင်ႁုင်းတုင်းတွင်း ၶေႃႈၵႂၢမ်းၶဝ် ၵျၢမ်ႇလႆႈၵွႆႈၶပ်ႉၶိုင်ႈလဵၼ်ႈဢႃႈဝႃႈ ၵမ်းၼႆႉ ပႃႇၸူးသြႃႇ ပႆႇတၢင်ႇတွၵ်ႇတူၺ်း မၼ်းၵျႃႉတွၼ်ႈၼႃႇလိူဝ်ဢႃႈ။ သၢႆၽႃႉလင်ဢိူဝ်ႈ မႃးလူႇယႃႈတယႃႇၶႄႇ သမ်ႉမႃးၼႆဢိူဝ်ႈၼႆဝႃႈ တွင်းထွမ်ႇတီႈၶမ်းဝၼ်းၵႃႈ မႃးလူႇလူႇၵွင်ႈလဝ်းလဵဝ် သီႇသၢၵ်ႈပႅတ်ႇမႄႈၼူၵ်ႉႁႃႈတေႃႇ မၢၵ်ႇမၼ်းႁႂ်ႈၵွပ်ႈတၢင်းၼွၵ်ႈ သၢၵ်ႈမၼ်းယွၵ်ႇတၢင်းၼႂ်းဝႃႈ ၸင်ႇဝႃႈ ႁႃယၢပ်ႇၼႃႇၼႃႇ တေႃႇယင်းပႆႇပိူင်ၺႃးၼႆ ၸၢင်ႈႁဵတ်းႁိုဝ်ၼႆၼႃႇ။ ၵွပ်ႈသင်လႃႇ ၸၢႆးၽႃႉလင် မႂ်းၵႅၼ်ႇပီမႄႈလႄႈ ၵွပ်ႈပိူဝ်ႈသီႇၵေႃႉႁၢမ် သၢမ်ၵေႃႉတဵၵ်း သွင်ၵေႃႉဢဵတ်း ၸွမ်းလင်ၵေႃႉၼိုင်ႈ ႁၼ်သင် လူမ်ႉလုၵ်ႉ လူမ်ႉလုၵ်ႉ ၸၢႆးဢိူၺ်း ၸွင်ႇဝႃႈ မႂ်းလူလူလႄႈ မိူင်းၸဝ်ႈတူဝ်ႈလီတၼ်း ၵွင်ႈလဝ်းလဵဝ် သီႇသၢၵ်ႈ မိူဝ်ႈၵႆႈ ပေႃးဢမ်ႇႁူႉသင် ၶဝ်ပဵၼ်ဢေႃႇလၼ်ႇ သၼ်ႇၶူၺ်သူၺ်ၼႃး ပၵၢတ်ႇမၢၵ်ႇသၢတ်ႇ ယၢမ်းတွၵ်ႇဝႃႈ ထၢမ်ၽွၵ်ႇႁႅၼ်ႇ ငူးၶၢႆးသူး သတႅၼ်း ပလႅၼ်း မွၵ်ႇပၢၵ်ႇ ၽိူၵ်ႇၶႄႇ တႅမ်ႈၸႂ်ၼင်ႇၵဝ်ႇ လူင်ၸဝ်ႈဝႃႈ ၵွင်ႈလဝ်းလဵဝ် ပဵၼ်တူဝ်ႁဝ်း သီႇသၢၵ်ႈ ပိူၼ်ႈဝႃႈ လူဝ်ႇလႆႈမီး ၶဵတ်ႇတႃႇသီႇပႃး ၵျႃႉတွၼ်ႈၼႃႈ မႃးတၢၼ်ႇပီၶမ်ႈဝၼ်းၵႃႈ ၸွင်ႇဝႃႈ သီႇသၢၵ်ႈၼႆႉ ၶဝ်ပဵၼ်သဵတ်ႈၸႃႇၸဝ်ႈလီပႃး ၽႂ်ၵေႃႈလီလႆႈၸပ်းၽၢင်ၸပ်းတူဝ် ၸဵမ်မၼ်းတႅမ်ႈတႅမ်ႈ မၼ်းသႅင်ၼွင်ႉယိင်း ပႆႇမီးၸဝ်ႈမီးၽူဝ်ၼႆၼႃႇ။ ၸွင်ႇဝႃႈ သၢမ်ၵေႃႉတဵၵ်းၼႆႉ သမ်ႉၶဝ်ပဵၼ်ၵုသူဝ်ႇဝႃႈ မၼ်းယၢပ်ႇၼႃႇၼႃႇတႄႉ ၼင်ႇဝႃႈဝႃႈ မၼ်းၶဝ်ပဵၼ်လေႃးၽ တေႃးသ မေႃးႁ ၸွင်ႇဝႃႈ ၼႆႉၵေႃႈ လူဝ်ႇလႆႈပေႇပႅတ်ႈ ဝၢင်းၶျႃႉသေၶျွင်ႈသေၶႃႈ ဢဝ်ၵႅၼ်ႇၵွႆၵူၼ်းၼႃႇဝႃႈ။ ၸွင်ႇဝႃႈ ပိူၼ်ႈၸင်ႇဝႃႈ လေႃးၽ တေႃးသ မေႃးႁ သၢမ်ႁူဝ် ၸိူဝ်းၼႆႉ မၼ်းပဵၼ်တၢႆလႃႈလႃႈ။ သွင်ၵေႃႉတဵၵ်းၼႆႉ မၼ်းပဵၼ်ၵုသူဝ်ႇ ဢၵုသူဝ်ႇ ဢၼ်လႂ်ႁႅင်းၵေႃႈ တၵ်းၺႃး ပေႃးႁဝ်းၵႆႉလူႇၵႆႉထၢပ်ႈ တႃႇၼ သီႇလ ၽႃႇဝၼႃႇ ၼႂ်းၶမ်ႈဝၼ်းၵႃႈ ပေႃးဢၼ်ၵုသူဝ်ႇ သဝ်ၽႅဝ်မႃးၵေႃႈ တေလႆႈမိူင်းၽီ တေလႆႈၽႅဝ်ႁွတ်ႈမိူင်းၽီ။ ပေႃးဢၵုသူဝ်ႇ သဝ်ၽႅဝ်မႃးၵေႃႈ ယၢမ်ႈပေႃးလီလူင်ဢၼ်ၼႆႉၼႃႇ။ ၸင်ႇဝႃႈ ၵေႃႉၼိုင်ႈ ႁၼ်သင် လူမ်ႉလုၵ်ႉ လူမ်ႉလုၵ်ႉတႄႉ မဵဝ်းတၼ်ႇႁႃႇယႃႇၵႃႉဝႃႈ လူဝ်ႇၶျႃႉပႅတ်ႈထႅင်ႈထႅင်ႈ မိူၼ်ၼင်ႇ သင်ႇၶႃႇရိယႃႇ တေႃႇမျၢတ်ႈၶမ်း မၼ်းတေပဵၼ်ၸဝ်ႈထီးလီ ယိပ်းပႃႇတီႇလေႃႇ ဢီႈမၵ်ႉ ထေႃႇၶိုၼ်ႈထေႃႇလူင်း ဢၼ်ႁူဝ်မၼ်းသမ်ႉ မီးသင်လႃႇ ၵွင်ႈလဝ်းလဵဝ် ပဵၼ်တူဝ်ႁဝ်း ၼင်ႇၵဝ်ႇ သီႇထၢၵ်ႈ ၼႆႉ သီႇတႃႇသီႇပႃးဝႃႈ။ ပႅတ်ႇမႄႈၼူၵ်ႉ သမ်ႉလီလႆႈယိပ်းသေ သိၼ်ပႅတ်ႇဝႃႈ ႁႃႈတေႃႇဝႃႈ သိၼ်ပႅတ်ႇၵေႃႈ ယႃႇၽႃႈ သိၼ်ႁႃႈ လီလႆႈယိပ်းယူႇ တႃႇသေႇပီ ၶမ်ႈဝၼ်းၵႃႈ မၢၵ်ႇမၼ်းၵွပ်ႈတၢင်းၼွၵ်ႈ ၽၢၵ်ႇမၼ်းယွၵ်ႇတၢင်းၼႂ်းၼၼ်ႉ ၸွင်ႇဢမ်ႇၸႂ်ႈမၢၵ်ႇၼပ်ႉ သၢႆပူႇတီႇလေႃႇ ဢီႈၶိုၼ်ႈဢီႈလွင်ႈ ၶီႈလႄႈၶိုၼ်ႈလႄႈၸၼ်မႃး ၸိူဝ်းၼႆႉ ထွမ်ႇထွမ်ႇၼႃႇ ပႃႇသၢင်ႇပႃႇသၢင်ႇထႃႈ ပေႃးမေႃထွမ်ႇၵေႃႈလႆႈသေႃးတႃႇ ပေႃးမေႃထွမ်ႇၵေႃႈလႆႈတၼ်ႇႁႃႇ တႃၶႂ်ႈၼွၼ်းၶီႈပေႃးလၼ်ႉလူင်။ ၸွင်ႇဝႃႈ ၶၢမ်ႈဢွၼ်တွၼ်ႈၶိုၼ်းၼႆႉ ဝၢၵ်ႇတဵမ်ၺႃးတီႈပီႈၼွင်ႉတႆးၵေႃႈ ပႆႇႁူႉၸၵ်းၵၼ်ၼႃႇ။ ၶိုင်ထၢၼ်ႈပေႃးၸေး ၽူႈဢွၼ်တွၼ်ႈတွႆႇၼႆႉတႄႉ ၸဵမ်ဢၼ်တႆးၵေႃႈ လႆႈၶျႃႉသူႇယၢင်ႇပၼ်ၸေး ၸင်ႇႁႂ်ႈပေႃးလႆႈၵိၼ်လႆႈတၢၼ်း ယၢၼ်သင်ႇၶႃႇတေႃႇဝႆႈၽႃႈၵၢၼ်လိူင်ႈၼႆႉၼေႃႈ။ ၸဵမ်ဢၼ်လုင်းတေႇယႃႉ ၶမ်းၸဝ်ႈပဵၼ်ၸဝ်ႈၵေႃႈဝႃႈ ၸင်ႇၵွႆႈပၢၵ်ႇဝႃႈ ၸၢႆးၽႃႉလင်ဢိူၺ်း လႆႈၵၢင်ၽၢတ်ႇၵၼ်ႁိုင် မႂ်းသူးတွင်းမႅင်ႇပၼ်ႁဝ်းၸေးၸေး ငိုၼ်းၵေႃႈၵဝ်မီး ၶမ်းၵေႃႈၵဝ်မီး ဢုၵ်ႉၸႃႇၵေႃႈၵဝ်မီး သမ်ႉလူႇလုၵ်ႈၼၢင်းမေး ၵေႃႉယႂ်ႇတႄႉၵေႃႈမီးယဝ်ႉ သေၶျွင်ႈသေၶႃႈ သမ်ႉလူႇၼွႆႉပၢႆဢေး မႂ်းသူးတွင်းမႅင်ႇပၼ်လႄႈ ယၢမ်းမိူဝ်ႈၼွၼ်းၵေႃႈ ၸင်ႇလႆႈၼွၼ်းၵျေႃႇၼႂ်းၵႄႈ မႄႈၼွႆႉမႄႈလူင် ဝၼ်းၼႆႉၼႃႇ။ ယႃႇပိူဝ်ႈလုင်းသၢင်ႇတေယႃႉ ၵူၼ်းတႆးၼႆႉ ၵူၼ်းၼမ်ႉသင်ႇသီႇလူင်ၼေႃႈ ၵူင်ႇဝူင်ႇပိူဝ်ႈသူပ်းထၢၼ်ႇ ပေႃးၵူင်ႇ ၽႂ်ၵေႃႈယင်းမႃးပိူင်ၵဵၵ်ႈလႃးလႃး တွမ်လိူဝ်သေပီႈၼွင်ႉလၢင်းၶိူဝ်းၼႆႉ မိူဝ်ႈၵႆႈၵဝ်ၶႃႈၵေႃႈ ႁူပ်ႉႁိမ်းလဝ်ႈသၢႆသဵၼ်ႈတၢင်းၵႃး သမ်ႉလုၵ်ႈတႃပိၼ်ႈမၼ်းၶႃႈၺႃး ပိၼ်ႈတူၵ်းတပဵင်းၵႂႃႇၼႆၵေႃႈ ယင်းၺႃးၵႅၼ်ႇလီတၢၼ်ႇမိူင်းၵၢင်လူင်ၼႃႇ။ ယႃႇႁဵတ်းထႅင်ႈၼႃႇ ပီၼႃႈမိူဝ်ႈၽုၵ်ႈၵေႃႈ ႁူပ်ႉၵၼ်ၸွမ်းတၢင်းတႄႉ။ ႁဝ်းတေၸၢမ်းတူၺ်း ၽယွင်ဢသုၼ်ငႃႇၼႆႉ မဵဝ်းၽယွင်တႃႉၽႃလၢႆး ၽယွင်ၽႃလင်ၼႆႉ မၼ်းၵျႃႉၼႃႇၼႃႇ ပေႃးၵႂႃႇတႃႇသႂ်ႇတီႈၶဝ်ၵႂၢႆးၵေႃႈ ထၢင်ႇတေမွင်းတူၵၼ်လူင်ၼႃႇ။ တွင်းဝႃႈ ပေႃးၵႂႃႇတႃႇသႂ်ႇတီႈတႃႇၼမ်ႉတဵင်းမၼ်းၼႆတႄႉ ပေႃးၵၢင်ဝၼ်းၸမ်ၼႆ တူၵ်းမႃးတၵႃႇ ၵူၼ်းၼမ်ၵဝ်ၶိုၼ်ႈမႃးလူင်းဝႃႈ ၽယွင်ၼႆႉ ပေႃးၵႂႃႇတႃႇသႂ်ႇတီႈၵၢတ်ႇလၢင်းၶိူဝ်း ပေႃးထိုင်ဝၼ်းၵၢတ်ႇဝၼ်းတုမ်မႃး ပေႃးၼႆတႄႉ ၸဵမ်မၼ်းၵူၼ်းယွမ်လႄႈ ၵူၼ်းတူင်းၵေႃႈ ၶဝ်ႈမႃးဢွၵ်ႇ ၵေႃႈဢွၵ်ႇမႃးၶဝ်ႈၵူၼ်းၼမ်လူင်ၼႃႇ။ ဢေႃႈ ၼႆႉၸႂ်ႈၼႆႉ ဝၼ်းၵၢတ်ႇႁူင်းၼမ်ဝႆႉ။ ၼွင်ႉဝႃႈလီ ပီႈဝႃႈၸႃႉ၊ ၼွင်ႉဝႃႈၽႃႉ ပီႈဝႃႈလႅဝ်၊ ၼွင်ႉပေႉပီႈႁိူၼ်းၼၼ်ႉ ပီႈပေႉၼွင်ႉဢမ်ႇပၼ်ႁႆႈ။ ၼႂ်းၼမ်ႉမီးပႃ ၼႂ်းၼႃးမီးၶဝ်ႈ ၼႂ်းႁိူၼ်းမီးၽူႈလၵ်ႉ ယႃႇတၵ်ႉယႃႇၶူဝ်ႁၢႆ။ ၼၢႆးလူင်းၸၢင်ႈတၢၵ်ႇၽႃႈ သမ်ႉဝႃႈၶႂ်ႈၼွၼ်းဢုၼ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် လႆႈမီးတၢင်းမဵတ်ႉတႃႇတြႃးသေလႄႈ လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်တိုဝ်းၵမ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ငဝ်ႈႁၢၵ်ႈၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး တီႈပဵၼ်ပီႈၸေး ဢယေးယႂ်ႇ တေႃႇငဝ်ႈႁၢၵ်ႈၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးၵေႃႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢွၵ်ႇ ၵႂၢမ်းၶႃႈ ႁဝ်းၶႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မေႃပၼ် ၶိင်ႇပူၼ်ႉၸဝ်ႈၼႃႈမိူင်းတႆးႁဝ်း ၼင်ႈႁိမ်းတႄႇၼႃႈ ၸႂ်မၼ်းဝူၼ်ႉၶွပ်ႇႁၼ် တႃၶဝ်ႈဢွၵ်ႇပူင်းတူဝ်တွၼ်းၼမ် ဢွၼ်ၵၼ်သေ မႃးလႄႈႁဝ်းၽွမ်ႉၵၼ် ႁဵတ်းၼႃးႁႂ်ႈမၼ်းဢွၵ်ႇၼမ်ၶဝ်ႈႁဝ်း ၼႃႈမိူင်းတႆးၼႆႉ ၵူႈတီႈၵူႈလႅၼ် ပေႃးႁဝ်းၽွမ်ႉၽဵင်ႇၵၼ်တႄႉၼေႃႈ ယူႇတီႈမိူင်းလႂ်ၵေႃႈ ယႃႇပၼ်ယုပ်ႈယွမ်း လွင်ႈၼၢင်းလီ ၼႃႈမိူင်းတႆးႁဝ်း။ မိူင်းတႆးႁဝ်းၼႆႉ ပၼ်ႁႅင်းထႅင်ႈၸႂ် လူဝ်ႇဢွၼ်သွမ်ႈၼႃႈပႃးၽွမ်ႉၵၼ် သင်ဝႃႈဝၢႆးၼႆႉ ၶဝ်ႈတူဝ်တွၼ်းမႃးၼၼ်ႉ ဢမ်ႇလႆႈယၢပ်ႇယဝ်ႉမိူင်းတႆးႁဝ်း ဢွၼ်ၵၼ်သေ မႃးလႄႈႁဝ်းၽွမ်ႉၵၼ် ႁဵတ်းၼႃးႁႂ်ႈမၼ်းဢွၵ်ႇၼမ်ၶဝ်ႈႁဝ်း ၼႃႈမိူင်းတႆးၼႆႉ ၵူႈတီႈၵူႈလႅၼ် ပေႃးႁဝ်းၽွမ်ႉၽဵင်ႇၵၼ်တႄႉၼေႃႈ ယူႇတီႈမိူင်းလႂ်ၵေႃႈ ယႃႇပၼ်ယုပ်ႈယွမ်း လွင်ႈမၢင်ႇမီး ၼႃႈမိူင်းတႆးႁဝ်း။ မိူင်းလႅင်းမႃးယဝ်ႉ သဵင်ၼူၵ်ႉမေႃပၼ် ၶိင်ႇၽူၼ်ၸဝ်ႈၼႃႈမိူင်းတႆးႁဝ်း ၼင်ႈႁိမ်းတႄႇၼႃႈ ၸႂ်မၼ်းဝူၼ်ႉၶွပ်ႇႁၼ် တႃၶဝ်ႈဢွၵ်ႇပူင်းတူဝ်တွၼ်းၼမ် ဢွၼ်ၵၼ်သေ မႃးလႄႈႁဝ်းၽွမ်ႉၵၼ် ႁဵတ်းၼႃးႁႂ်ႈမၼ်းဢွၵ်ႇၼမ်ၶဝ်ႈႁဝ်း ၼႃႈမိူင်းတႆးၼႆႉ ၵူႈတီႈၵူႈလႅၼ် ပေႃးႁဝ်းၽွမ်ႉၽဵင်ႇၵၼ်တႄႉၼေႃႈ ယူႇတီႈမိူင်းလႂ်ၵေႃႈ ယႃႇပၼ်ယုပ်ႈယွမ်း လွင်ႈမၢင်ႇမီး ၼႃႈမိူင်းတႆးႁဝ်း။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမႅတ်ႈ မႃးႁူပ်ႉထူပ်းထိုင်ၺႃးဝၼ်းမိူဝ်ႈၼႆႉ လေႃးမုၼ်တူၼ်ၸႂ်ပၼ်ၵေႃႈ ၼမ်ႉၵႂၢမ်းၸၢႆးၽလၢင်ႇလႄႈ တီႈငဝ်းၶဝ်ႈၼႃႇလီႇၵွင်မွင်းယၢမ်း မႃးႁူပ်ႉထူပ်းၺႃး ၼမ်ႉၵႂၢမ်းပုၵ်ႉတီႈၼိုင်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ တၢင်းတႅမ်ႇတၢင်းႁွင်ႇ ၸိူဝ်ႉၶိူဝ်းတႆးႁဝ်းၵေႃႈ ၼႃႈမိူင်းတႆး ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈမဝ်ႇၵႃႈ ၵဵဝ်ႇၸႃး ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူဝ် လမ်တူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယွမ်းမိုဝ်းၶိုဝ်းတၢင်ႇ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵူၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃးတြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ၊ သြႃႇလီ သြႃႇမျၢတ်ႈ သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈလႄႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇ ပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ ၵႃႇထႃႇတူဝ်တႅမ်ႇတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ တီႈယူႇၼႂ်းလႅမ်ႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉၽုင်ႁၢင်ႈၶႅပ်းႁၢင်ႈ ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃးလၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး ယွၼ်းၵူမ်ႈၵွမ်ႈၼွမ်းဝႆႈ ၽိတ်ႈ မႃးၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၵူမ်ႈၵွမ်းၼွမ်းဝႆႈထိုင် ပႃႇရမီႇၶွင်ၶူးဝႃးၸဝ်ႈႁဝ်းၶႃႈ ဢၼ်မီးတင်း တႃႇၼပႃႇရမီႇ၊ သီႇလပႃႇရမီႇ၊ ၼဵၵ်ႉၶမ်ႇမပႃႇရမီႇ၊ ပိင်ႇၺႃႇပႃႇရမီႇ၊ ဝီႇရိယပႃႇရမီႇ၊ ၶၼ်ႇတီႇပႃႇရမီႇ၊ သဵတ်ႈၸႃႇပႃႇရမီႇ၊ ဢထိတ်ႉထၢၼ်ႇပႃႇရမီႇ၊ မဵတ်ႉတႃႇပႃႇရမီႇ၊ ဢုပဵၵ်ႉၶႃႇပႃႇရမီႇ ၶွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈသေလႄႈ ၵူမ်ႈၵွမ်းၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ပဵဝ်ထိုင် ၸဵမ်ဢၼ် ၸဝ်ႈၶုၼ်သိၵျႃး၊ ၸဝ်ႈၶုၼ်မႁႃႇပီႇၼေး၊ ၸဝ်ႈၶုၼ်ၵႃႇလုၼ်း၊ ၸဝ်ႈၶုၼ်ၼၵႃး၊ ၸဝ်ႈၶုၼ်ၼၢင်းဝသုင်ႇတရီႇ၊ ၶုၼ်ၼၢင်းသုရသတီႇ၊ ၶုၼ်ၽီၶုၼ်သၢင်၊ ၶုၼ်ပီႇၶုၼ်လိူၼ် ၶုၼ်ဝၼ်း ၵႃႈပဵၼ် သမ်ႇမတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်တြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸၢၵ်ႈ ၵူမ်ႈၵွမ်းၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃးၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး ဢၼ်မီးတင်း ပထမသြႃႇ၊ တုတိယသြႃႇ၊ တတိယသြႃႇ၊ ၸတုတ်ႉထသြႃႇ၊ ပိၼ်ႇၸမသြႃႇ၊ သြႃႇယႃႇသေႇ 80000 သြႃႇၵွင်ၶဝ်ႈ ၸဝ်ႈ 84000၊ 60 သြႃႇပႃႈၼႃႈ၊ 50 သြႃႇပႃႈလင်၊ 70 သြႃႇငဝ်ႈ၊ 90 သြႃႇပၢႆ ၸဵမ်ၵႃႈ သြႃႇလိပ်း သြႃႇတၢႆ သြႃႇႁၢႆ သြႃႇယၢင်ႈ သြႃႇဝၼ်းတူၵ်း သြႃႇဝၼ်းဢွၵ်ႇ သြႃႇပႃႈႁွင်ႇ သြႃႇပႃႈၸၢၼ်း သြႃႇပႃႈတႂ်ႈ သြႃႇပႃႈၼိူဝ် သြႃႇသွၼ်ပၼ်ၵၼ် ၵႃႈၵီႈၼႃႉ မေႃသူႇၸဝ်ႈ ၵူႈတူၼ်ၵူႈပႃး သြႃႇယႃႇသေႇသမႃး သြႃႇၸေႃႇၵီႇၸီႇဝၵ သြႃႇတူၼ်ႈယႃႈယႃ သြႃႇသွၼ်ပေႇသွၼ်ၵျၢမ်း သြႃႇသွၼ်တိၼ်သွၼ်မိုဝ်း သြႃႇႁူ သြႃႇတႃ သြႃႇဢွၼ်ႇ သြႃႇဢီႇ သြႃႇယီႇ သြႃႇဢၢႆႈ သြႃႇၽီ သြႃႇၵူၼ်း သြႃႇမၢၼ်ႈ သြႃႇတႆး သြႃႇထႆး သြႃႇယူၼ်း သြႃႇယၢင်း သြႃႇၶႄႇ သြႃႇသွၼ်ႁူႉ သြႃႇသွၼ်ၸၢင်ႈ သြႃႇသွၼ်ၵတ်ႉ သြႃႇသွၼ်ၵႃႈ သြႃႇသွၼ်ဝႃႈသွၼ်ပဵၼ် သြႃႇသွၼ်ၵတ်းယဵၼ်သိူဝ်းသႃႇ ဢထမ်ႇမင်ႇၵလႃႇ ႁွတ်ႈႁၢင်ႈထိုင်ၶိင်း သြႃႇပိင်ႇၺႃႇ ဢတ်ႉထရႃႇသြႃႇ သြႃႇပမေႃးၶ ႁႂ်ႈပျႃးဢွၵ်ႇမွၵ်ႇလၢတ်ႈ ပိတၵၢတ်ႈသုင်ပုင်ႇ ပေႇတၢင်ႇသီႇပုင်ႇ သုၵ်ႈသၢမ်ၵျၢမ်း ဝိၼႄးႁႃႈၵျၢမ်း ဢၽိထမ်ႇမၸဵတ်းၵျၢမ်း ပေႇၸထမ်ႇမလေႃးၵ 84000 ၵျၢမ်း ၵျၢမ်းလိၵ်ႈ ၵျၢမ်းထမ်း ၵျၢမ်းတဵၼ်း ၵျၢမ်းဢၢင်ႈ ၵျၢမ်းယူတ်း ၵျၢမ်းယႃ ၵႃႇထႃႇမၼ်ႇတၼ်ႇတြႃး သေႃးဝဝိၵ်ႉၸ ပတဝိၵ်ႉၸ ဢၢင်ႈဝိၵ်ႉၸ ၵႃႇထႃႇဝိၵ်ႉၸ သြႃႇပႃႇႁု သုတ သူၸဝ်ႈ တင်းလူင်တင်းလၢႆ ၸဵမ်ဢၼ် 60 ပူႇမေႃထဝ်ႈ 90 ပူႇမေႃၶူး ၼၢတ်ႈပေႇႁူၵ်းထၢပ်ႈ ၶုၼ်သိၵျႃးမၢင် 33 ၸဝ်ႈ ၸဝ်ႈပႂ်ႉထိူၼ်ႇပႂ်ႉၼမ်ႉပႂ်ႉလိၼ် တီႈယူႇတီႈၵိၼ်တီႈသဝ်း ၸဝ်ႈပႂ်ႉႁူၺ်ႈယႂ်ႇလွႆလူင် သဝ်းမိူင်း ၽီပႂ်ႉသတ်ႉတရႃႇ ၽၢၼ်ႇတွင်ႇၸႅၼ်ႇၸဵတ်းထၢတ်ႈ ၽီပႂ်ႉၼမ်ႉလူင် မိူဝ်ႈ 500 ၽီပႂ်ႉၼမ်ႉဢွၼ်ႇ 500 မႁႃႇသမုတ်ႉတရႃႇ 505 မႄႈ ၽီပႂ်ႉသႃႇသၼႃႇ 5000 ပီမိူင်း ၽီပႂ်ႉမူၺ်ႇတေႃႇထၢတ်ႈၸၢတ်ႈ 84000 ၼၢင်း ၽီပႂ်ႉၸွင်ၽိူၵ်ႇထီးၶၢဝ်ႁႃႈၽုင် ၶုၼ်လိူၼ်ၶုၼ်ဝၼ်း ၵႃႈပဵၼ်သမ်ႇမတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်တြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး ၶႅၼ်းတေႃႈ ၸဝ်ႈႁဝ်းၶႃႈ လႆႈမီးတၢင်းမဵတ်ႉတႃႇတြႃး ၵျႂႃႇလူင်းမႃး ၵျွတ်ႇမျွၵ်ႈပၼ် ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ တီႈလႆႈမီးတၢင်းသတ်ႉထႃႇ ၸေႇတၼႃႇ ၸိုၼ်ႈၽိူၵ်ႇၸိုၼ်ႈၶၢဝ် သႂ်လႄႇလႂ်ပၢတ်ႇလႂ် လႆႈၵႂႃႇၽိတ်ႈပၢင်း ပုၵ်ႉၸေႃႇၵူဝ်းၵႂႆႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ၵႃႇထႃႇတူဝ်တႅမ်ႇတႄႉတႄႉ ၵႃႇထႃႇတူဝ်ၵျုၵ်ႈတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ဝၼ်းမိူဝ်ႈၼႆႉ လႆႈဢဝ်ၽႆးၸပ်းတဵၼ်းတႆႈ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵူဝ်းၵႂႆႇတႆႈၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈၼႆလႄႈ ၵူဝ်းၵႂႆႇတႆႈယွၼ်းသူးတွင်းတိူင်ႇယဝ်ႉ ၶႅၼ်းတေႃႈ ၸဝ်ႈႁဝ်းၶႃႈ မျႃႉထွၵ်ႈမျွၵ်ႈပၼ် ၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း တီႈလႆႈယွၼ်းသူးတွင်းတိူင်ႇတေႃႇၼႃႈ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ၼႂ်းဝၼ်းမိူဝ်ႈၼႆႉ ၶႅၼ်းတေႃႈ ၸဝ်ႈႁဝ်းၶႃႈ မျႃႉထွၵ်ႈမျွၵ်ႈပၼ် တၢင်းယူႇလီတၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း တီႈလႆႈယွၼ်းသူးတွင်းတိူင်ႇ ၵူဝ်းၵႂႆႇၽႆးၸပ်းတဵၼ်းတႆႈ ဝၼ်းမိူဝ်ႈၼႆႉ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး တၢင်းယူႇလီမၢၵ်ႈမီး ဝၵ်းပၢၵ်ႇသၢႆႉၵေႃႈႁႂ်ႈမႃး ဝၵ်းပၢၵ်ႇၶႂႃၵေႃႈႁႂ်ႈတဝ်ႈ ၶဝ်ႈၵေႃႈႁႂ်ႈၵိုၼ်း ငိုၼ်းၵေႃႈႁႂ်ႈၼမ် ၶမ်းၵေႃႈႁႂ်ႈမၢၵ်ႈ ဢႃႇယုဢသၢၵ်ႈၵေႃႈ ယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈသေလႄႈ ၼွၼ်းလပ်းၵေႃႈႁႂ်ႈလႆႈၶမ်းမိုၼ်ႇ တိုၼ်ႇမႃးၵေႃႈႁႂ်ႈလႆႈၶမ်းသႅၼ် ပႅၼ်ႇမိူဝ်းၵေႃႈႁႂ်ႈလႆႈၶမ်းလၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ႁႂ်ႈလႆႈၵျေႃႉၵျေႃႉၵျႃႉၵျႃႉ ၵႃႉထုၵ်ႇၶၢႆလီ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်း သၼ်ႇတႃႇၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်းၼၼ်ႉ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃးသေလႄႈ တၢင်းၵျူဝ်းၸႃးၼၼ်ႉ ႁႂ်ႈလႆႈၸဵဝ်းဢွင်ႇသႅင် ၽႆးတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ထွင်ႇပိူင်ပၼ် ၵၢမ်ႇၸတႃႇဝႃႇသၼႃႇ ၵႃႇယ ဝၸီႇ မၼေႃးၵၢမ်ႇ ၼႃႈႁိူၼ်းတႃယေး ၸီးပွႆးယေး လုၵ်ႈလၢင်းၼၢင်းမေး ဢုတ်ႉၸႃႇပိတ်ႉၸေးၼၼ်ႉ ၶိုၼ်ႈယႂ်ႇတူဝ်ႈတွၼ်း မၢၵ်ႈမီး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ်ၵေႃႈ ပဵၼ်ဝၼ်း ပွၵ်ႈတေႃႇႁူး ဝၼ်းပုတ်ႉတီႈ 31 ၼႂ်းဝၼ်းသုတ်းသဵင်ႈလိူၼ် ၶွင်ႁူၺ်ႈတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၵေႃႈ ႁူပ်ႉထူပ်းၺႃး ပဵၼ်လိူၼ် 8 လွင်ႈ 11 ၶမ်ႈ၊ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ၊ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၸိူဝ်ႉၶိူဝ်းတႆးႁဝ်းၶႃႈ ပေႃးပဵၼ်လိူၼ်ပႅတ်ႇ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်ႁဵတ်းႁႅၵ်ႈႁူပ်ႉထူပ်းၺႃး ဝၼ်းဢၢင်ႇၵႃႇၼေႃႈ။ ပေႃးပဵၼ်လိူၼ်ပႅတ်ႇၶႃႈ ယဝ်ႉ လိူၼ်ပႅတ်ႇပဵၼ်လိူၼ်ၵူပ်ႉဢေႃႈ။ ပေႃးလပ်းၵေႃႈ တေလႆႈလပ်းၵိၵ်ႉ တေလႆႈလပ်း 15 ၶမ်ႈ တေၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ဝၼ်းတိတ်ႉတီႈ 4 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေၺႃးပဵၼ်လိူၼ်ပႅတ်ႇလပ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ်ၵေႃႈ ၼႅတ်ႈၵႂႃႇပုၵ်ႉၸေႃႇမႃးဝႆႉၼေႃႈ။ ႁႂ်ႈလႆႈတႆႈပႅတ်ႈၵၼ်ၶႃႈ ၼႂ်းဝၼ်းလိူၼ်ပႅတ်ႇလပ်း တၼင်းၼူၺ်ႇ ဝၼ်းတိတ်ႉတီႈ 4 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ၵဵဝ်ႇၸႃးႁႂ်ႈလႆႈတႆႈ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇသေလႄႈ တႆႈဢဝ်ၶိုၼ်းၵေႃႈ ပဵၼ်ဝၼ်းတၼင်းလႃႇ ဝၼ်းၸၼ်တီႈ 5 လိူၼ် 9 မႂ်ႇ ၶိုၼ်ႈ 1 ၶမ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးတႆႈဢဝ်ၼၼ်ႉ ပွင်လေႃးၵၼ်လႆႈၶႃႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ်ၶႃႈ ပွင်လေႃးၵၼ်လႆႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉလႆႈၽႆးၸပ်းတဵၼ်းတႆႈမိူဝ်ႈၼႆႉ ပဵၼ်ဢၼ်ၶႅမ်ႉလီတွၼ်းၼႃႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ႁႂ်ႈလႅၵ်ႈလၢႆႈ ဢမ်ႇဝႃႈတုၵ်ႉၶတူဝ် တုၵ်ႉၶၸႂ် တုၵ်ႉၶဢၼ်လႂ် တီႈႁွမ်းလူဝ်ႇ တုၵ်ႉၶတီႈပဵၼ်ဢၵုသူဝ်ႇ ဢပျၢတ်ႈ တုၵ်ႉၶၵၢၼ်ႁဵတ်းၼႅတ်ႈႁႃၼႅတ်ႈ ဢမ်ႇမျၢတ်ႈဢမ်ႇမၢၼ် ၼႃႈၵၢၼ်ၶိုၼ်ႈယႂ်ႇ ၼႃႈႁိူၼ်းၵတ်းယဵၼ်ၼႆၵေႃႈ ၶႅၼ်းတေႃႈလႅၵ်ႈလၢႆႈၵႂႃႇ ႁႂ်ႈလႆႈၶိုၼ်ႈယႂ်ႇမၢၵ်ႈမီး တူဝ်ႈတွၼ်းၵၼ်သေလႄႈ ႁႂ်ႈပီႈၼွင်ႉႁဝ်းၶႃႈ လႆႈၵိၼ်လိူင်ႇလူႇလိူင်ႇၼုင်ႈ လိူင်ႇၸၢတ်ႈပၢၼ်ၵူၼ်းၵိၼ် ဢမ်ႇသဵင်ႈလူႇ ဢမ်ႇသဵင်ႈၼုင်ႈ ဢမ်ႇသဵင်ႈသေလႄႈ တႃႇဝုၼ်ႇပုၼ်ႈၽွၼ်း မီးလုၵ်ႈမီးလၢၼ် ဝႃႈငၢႆႈ ထွမ်ႇၵႂၢမ်းမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေးၵႂႃႇ ၼႂ်းၵမ်ႇၽႃႇလေႃးၵႃႉ ႁႂ်ႈလႆႈယူႇၸွမ်းၵၼ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်သေၵမ်းၶႃႈ။ ၶိူဝ်းတႆးႁဝ်းၶႃႈ ပွၵ်ႈတေႃႇႁူးပိူၼ်ႈ လႄႇၵၼ်ႁႂ်ႈႁဵတ်းပွႆး တီႈပဵၼ်ဢမင်ႇၵလႃႇတြႃး မႃႇသႃႇပၢင်သွမ်း ၽင်ၽီၽဝ်ၽီလဵင်ႉ ၽီလဵင်ႉၸဝ်ႈတီႈယုၵ်ႉယွင်ႈၽိူၼ်ၶူး ပွၵ်ႈတေႃႇႁူးၶိူဝ်းတႆး လႄႇၵၼ်ငိူင်ႉဝႄႈဢေႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးဝၼ်းမိူဝ်ႈၼႆႉ တၢင်းတီႈဢမ်ႇလီၼၼ်ႉ တူၵ်းယူႇတီႈႁိူၼ်းၶႃႈ။ ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈငိုၼ်းၶမ်း မိူဝ်ႈၼႆႉ ဢမ်ႇလီတေၸႃႉလႅၵ်ႈငိုၼ်း ဢမ်ႇလီတေၸႃႉသိုဝ်ႉသႅင်သိုဝ်ႉၶမ်း ဢမ်ႇလီတေၸႃႉဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်း။ လွင်ႈၼႆႉလီငိူင်ႉဝႄႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၼႆႉ ၽီၵိၼ်ဝူဝ်းပႃးဢေႃႈ။ ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵိုင်ႉၵၢင်ႉၵရိူတ်ႈၵရၢတ်ႈ လႃႈလီႁဵတ်းၵႂႃႇ လႃႈလီလူင်းဢလၢင်းၵႂႃႇ ၸွင်ႇႁၼ်ၶႃႈ ၵူၼ်းတိုဝ်ႉတၼ်း ၵူၼ်းဝႃႈယၢၵ်ႈဝႃႈယၢပ်ႇ။ ပဵၼ်သင် ၵဝ်မီးငိုၼ်းႁဵတ်းမဵဝ်း တေသိုဝ်ႉၽၢၵ်ႇၽႂ်လဵင်ႉၵေႃႈလႆႈ။ သိုဝ်ႉဝူဝ်းၵႂၢႆးၽၢၵ်ႇပိူၼ်ႈလဵင်ႉ ပိူၼ်ႈဢဝ်ၵႂႃႇလဵင်ႉၼႂ်းပႃႇၼႂ်းထိူၼ်ႇ ၺႃးၽႃႉၽႃႇတၢႆၵႂႃႇ ၶီႈတူၵ်းၽင်ႇႁိုၵ်းၽင်ႇႁွင်ႇ ၶီႈတူၵ်းႁူၺ်ႈတူၵ်းလွႆ သုမ်းယဝ်ႉသုမ်းထႅင်ႈၼၼ်ႉၼေႃႈ။ ဢမ်ႇၶႂ်ႈပဵၼ်ၼႆလႄႈ ထိုင်လႆႈမွၵ်ႇလၢတ်ႈပၼ်ၶႃႈ။ ၽႂ်လႂ်တေႁဵတ်း ဢမ်ႇလႆႈႁၢမ်ႈသီး ပီႈၼွင်ႉႁဝ်းၶႃႈ။ ဢၼ်လႂ်ႁဝ်းငိူင်ႉဝႄႈယဝ်ႉ မၼ်းပဵၼ်ၽွၼ်းလီတေႃႇႁဝ်း၊ ဢၼ်လႂ်ႁဝ်းဝိၼ်ႇဝၢႆႇၼႃႈ ၵႅမ်မႃႇၶတ်းၸႂ် ပဵၼ်ၽွၼ်းလီတေႃႇတူဝ်ႁဝ်းလႄႈ လုၵ်ႈလၢင်းၼႃႈႁိူၼ်းၼႃႈၵၢၼ်ႁဝ်း ႁဝ်းၵေႃႈလူဝ်ႇမီးတၢင်းၵႅမ်မႃႇၶတ်းၸႂ်ၶႃႈ။ ၶမ်ႈၼႂ်ဢၼ်ဝႃႈၼၼ်ႉ ဢမ်ႇဝႃႈလုၵ်ႈလေႃးၵီႇယ လေႃးၵုတ်ႉတရၵေႃႈယဝ်ႉ ၽႂ်လႂ်ငိူင်ႉဝႄႈၵၢၼ်ဢၵုသူဝ်ႇဢပျၢတ်ႈ ၽႂ်လႂ်ဝိၼ်ႇဝၢႆႇႁႃတၢင်းလီတၢင်းမျၢတ်ႈ ပၢၼ်ပဵၼ်ၵူၼ်း ႁႂ်ႈပဵၼ်ၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ ၼင်ႇႁိုဝ်ႁဝ်းၶႃႈ တေလႆႈၸႂ်ႉ တေလႆႈၸၢမ်း တေလႆႈႁပ်ႉၶၢမ်ႇဢဝ် ၵူႈၸၢတ်ႈၵူႈပၢၼ် တင်းလုၵ်ႈတင်းလၢၼ် ပၢၼ်ပဵၼ်ၵူၼ်းႁဝ်းဢေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ဢမ်ႇလီတေၸႃႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈပႃး ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ဢလူဝ်ႇလူဝ်ႇ ႁဵတ်းႁႅၵ်ႈမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီဢေႃႈ။ ၵွပ်ႈပိူဝ်ႈဝႃႈ ၶိင်ႇၼႃႇလီ ၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇ ၼင်ႇပၢတ်ႈႁႃႈ ၼင်ႇပၢတ်ႈသြႃႇ ၸိုဝ်ႈဝႃႈ တေႇသၼ်ႇထီႇယၢမ်း ယၢမ်းတေၸႃႉ ၽုၺ်ႇသႅင်ႇၵႃႉၶၢႆ ၶူဝ်းၵုၼ်ႇ လွင်ႈႁၢင်ႈၶိူင်ႈ တၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး သိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် မုၼ်ၽွင် သၼပ်ႉၵႃး ၼမ်ႉႁွမ် ၶႅမ်ႉလီၼႃႇၶႃႈ။ ၽုၺ်ႇသႅင်ႇ ၼႂ်းဢိၼ်ႇထႃႇၼႅတ်ႉၵေႃႈယဝ်ႉ ၽုၺ်ႇသႅင်ႇ တေၵႃႉတေၶၢႆၵေႃႈယဝ်ႉ လႆႈလီၼႃႇၶႃႈ။ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီသေလႄႈ ပၢႆပေႃးယုၵ်ႉ ၶိတ်ႉတူၵ်းသႂ်ႇ ၼင်ႇပၢတ်ႈႁူၵ်းထႅင်ႈ ႁူၵ်းပၼ်ႇၶိုၼ်ႈ ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ်လႄႈ ၶပ်ႉၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်း ပႃးတႃႇသေႇၼေႃႈ။ တေၸႃႉၽုၵ်ႇ တေၸႃႉသွမ်း လူလွမ်လုမ်းလႃး သႂ်ႇၽုၼ်ႇသႂ်ႇပုၺ် တႃႇဝုၼ်ႇပုၼ်ႈၽွၼ်း ဢဝ်မွၵ်ႇဢဝ်လူင်ႇ မိူဝ်ႈၼႆႉ လႆႈလီၼႃႇၶႃႈ။ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႄႈၼႂ်းသူၼ်ပႃး 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇယဝ်ႉ တႆႈလၢတ်ႈထႅင်ႈ 16 လႅမ်ႈ ပဵၼ်ၽွၼ်းလီဢေႃႈၼေႃႈ။ ပဵၼ်ဝၼ်းမႁႃႇသရေႃးၵ တေၸႃႉႁဵတ်းဢၢင်ႈသၢင်ႈပွင် ၵေႃႇတင်ႈပုၵ်းတင်ႈယဝ်ႉ တေလႆႈပေႉ တေလႆႈဢွင်ႇမႅင်ႇ တေလႆႈမၢၵ်ႈမီး လႆႈလီၵႂႃႇၼႃႈ လႆႈၶႅမ်ႉလီၼႃႇၶႃႈ မိူဝ်ႈၼႆႉ။ ယဝ်ႉၵေႃႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်ၵေႃႈ လႆႈလီဢေႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ ပၢႆပေႃးပဵၼ်ဝၼ်းႁူဝ်ဢွၵ်ႇၶႃႈ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇၵေႃႈ ၶႅမ်ႉလီၼႃႇ ၼႂ်းဝၼ်းမိူဝ်ႈၼႆႉ ပႆ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆး ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ တႃႇဝုၼ်ႇပုၼ်ႈၽွၼ်း ႁဝ်းၶႃႈတေပုၵ်ႉၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၵျုၵ်ႉမုၼ်းၵႂႃႇပဝ်ႇၵႃႇထႃႇသၢင်ႈၸႂ် ႁဵတ်းပဵၼ်လႅမ်ႈတဵၼ်း လူင်းဢၢင်ႇၵျုၵ်ႉမုၼ်းပဝ်ႇၵႃႇထႃႇသၢင်ႈၸႂ် ပၼ်ၽိတ်ႈပၢင်းၵႂႃႇဝႆႉပၼ် ပေႃးပဵၼ်တီႈၵျွင်းၵေႃႈ မီးတီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်သုင်းသွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ မဵတ်ႉပုင်ႁၢင်ႈ ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ တီႈၵျွင်းဝတ်ႉၽြႃးသိင် ၶိုင်ပွင်ပၼ်ယဝ်ႉၶႃႈ တီႈမႄႈပႃႈဝၼ်းၼႃး ႁဝ်းၶႃႈတေၵႂႃႇၼႅတ်ႈမႃးၼႅတ်ႈၵႂႃႇ ၽႂ်မႃးၽႂ် ႁဝ်းၶႃႈၵေႃႈ ၵႂႃႇၵၼ်တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၼေႃႈ။ ၵႂၢမ်းဢိမ်ႇၵိုၼ်း ၵူၼ်းဢိမ်ႇၵိုၼ်းၵေႃႈ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆဢေႃႈ။ ပေႃႈပီႈၼွင်ႉတၢင်းဝဵင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်း ၼႂ်းဝဵင်းလမ်းပုၼ်း ၵႂၢင်ႈယႂ်ႇတၢၼ်ႇလႂ် လမ်းပုၼ်းတၢင်းၸႄႈတွၼ်ႈ မီးႁႂ်ႈပုၵ်ႉၸေႃႇၵူဝ်းၵွႆႇ တီႈလဵဝ်ၵူၺ်းၶႃႈ။ ၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ။ ဢမ်ႇၼၼ် ပီႈၼွင်ႉၸွမ်တွင်း သၼ်ပႃႇတွင်း ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈ။ ပေႃးလႆႈၵႂႃႇတၢင်းပုၼ်ႉ ၵႂႃႇႁဵတ်းၵၢၼ် ၵႂႃႇၵဵပ်းလမ်းယႆး မၢၵ်ႇၶေႃႈလိင်းၵၼ် ၸႃႉၸိူဝ်းၼႆႉၼေႃႈ ၵႂႃႇပုၵ်ႉၸေႃႇတီႈႁွတ်ႇ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းတႂ်ႈႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း မႃးၼႂ်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်း မႄႈတႅင်ၵေႃႈ ၵႂႃႇတီႈမႄႈတႅင်ၶႃႈ တီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄး ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး ၶၢမ်ႈၶူဝ်ၵႂႃႇၼႃႈၽၢႆႇတၢင်းဢွၵ်ႇ ပူၼ်ႉၽႆးလႅင်ၽႅပ်ႉမႅပ်ႇၵႂႃႇ တေယူႇၽၢႆႇၶႂႃမိုဝ်း ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင်ၼၼ်ႉၶႃႈ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁဝ်းၶႃႈပဵၼ်ၵူၼ်းပွၵ်ႈတဝ်ႈႁူး တေလႆႈၽႄပဵၼ်သွင်ၶိင်ႇၶႃႈ။ ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈၼၼ်ႉ ပိူၼ်ႈႁွင်ႉဝႃႈ ပွၵ်ႈတဝ်ႈႁူးၵၢင်ၶိုၼ်း ၵႂၢမ်းတႆးႁဝ်းၶႃႈႁွင်ႉဝႃႈ ယႃႇႁူး။ တႃႇႁဝ်းတေသိုဝ်ႉလူတ်ႉလႃးၵႃးၶီႇ သိုဝ်ႉထူင်ပႅၵ်ႉတိုၵ်းပႅၵ်ႉ တီႈတေႁွမ်သိမ်းငိုၼ်းၶမ်းပိတ်ႉၸေးလႄႈ ႁဵတ်းႁၢင်ႈႁဵတ်းၽၢင်ႁဝ်းၶႃႈ ၵူၼ်းပွၵ်ႈတဝ်ႈႁူးၵၢင်ၶိုၼ်း ပိူၼ်ႈလႄႇၵၼ်ငိူင်ႉဝႄႈ သီပိူင်မၢၵ်ႇၸွၵ်းလႄႈသီၶမ်း။ ပေႃးႁႂ်ႈဢႃႇၼႃႇဢမ်းၼၢတ်ႈဝႃႇသၼႃႇ တူဝ်တွၼ်းၵႂႃႇၼႃႈ လႄႇၵၼ်သုင်ႇသွင်ၸႂ်ႉ သီလႅင် သီၼမ်ႉထၢၼ် ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းတေၸွမ်းမႃး ၼႂ်းထူင်ၼႂ်းထူင် တေႁွမ်ပွင်ငိုၼ်းၶမ်းၼမ်လိူင်ႇလႆႈ။ ပွၵ်ႈတဝ်ႈႁူးၵၢင်ၶိုၼ်း ယႃႇႁူး လႄႇၵၼ်သုင်ႇသွင်ၸႂ်ႉ သီလမ် သီမူၼ်ႇထဝ်ႈမူၼ်ႇၼုမ်ႇ သီၼမ်ႉထၢၼ် ၼမ်ႉသၵျႃး ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႇၵၼ်သုင်ႇသွင်ၸႂ်ႉ သီၶွင်ႇ သီၵမ်ႇထဝ်ႈ သီသွမ်ႇထဝ်ႈသွမ်ႇၼုမ်ႇ။ ပေႃးၵိူတ်ႇၺႃးဝၼ်းပွၵ်ႈတဝ်ႈႁူး ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉဝႃႈ ပဵၼ်ပွၵ်ႈတဝ်ႈႁူးၵၢင်ဝၼ်း။ သီတီႈပိူၼ်ႈလႄႇၵၼ်ငိူင်ႉဝႄႈ ပိူၼ်ႈလႄႇၵၼ်သုင်ႇသွင်ၸႂ်ႉ သီၶွင်ႇလႄႈပိူင်မၢၵ်ႇၸွၵ်း။ ပေႃးဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်တွၼ်းၵႂႃႇၼႃႈ မေႃဢုပ်ႉပိူင်ႇတူဝ်ၸဝ်ႈၵဝ်ႇ မေႃဢုပ်ႉပိူင်ႇၼႃႈႁိူၼ်းၼႃႈၵၢၼ်ၼႃႈဝၢၼ်ႈ ၵႂႃႇဝၼ်းတႃႇမိူဝ်းၼႃႈ လႄႇၵၼ်သုင်ႇသွင်ၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီၶမ်း သီၵမ်ႇထဝ်ႈ ၼမ်ႉထၢၼ် ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေႁွမ်ပွင်ၼမ်လိူင်ႇၸွမ်းမႃးလႆႈ လႄႇၵၼ်သုင်ႇသွင်ၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇလႄႈသီၵမ်ႇထဝ်ႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်။ ပွၵ်ႈတဝ်ႈႁူးၵၢင်ဝၼ်း လႄႇၵၼ်သုင်ႇသွင်ၸႂ်ႉ သီၶၢဝ် သီလမ် သီၶဵဝ် သီလိူင်ၼုမ်ႇ။ ၼႆႉပဵၼ်တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးလႄႈ တႃႇဝုၼ်ႇပုၼ်ႈၽွၼ်း ပွၵ်ႈတဝ်ႈႁူးၵၢင်ဝၼ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ် ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတဝ်ႈႁူးၵၢင်ၶိုၼ်း ယႃႇႁူး။ ႁဝ်းၶႃႈပဵၼ်ပွၵ်ႈတဝ်ႈႁူးၵၢင်ၶိုၼ်း ယႃႇႁူး လႄႇၵၼ်ၵႂႃႇသိုဝ်ႉၸူၵ်ႈလၢပ်ႈ သိုဝ်ႉထီႇထူဝ်းထီႇ ႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ် ဢမ်ႇလႄႇၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႉတွင်ႉႁူးၵၢင်ဝၼ်း ပေႃးႁဝ်းပဵၼ်ပွၵ်ႉတွင်ႉႁူးၵၢင်ၶိုၼ်း ယႃႇႁူႉၼေႃႈ ပဵၼ်တၢင်းၵျၢင်ႉလီၵမ်လီ ၵူၼ်းသိုပ်ႇၵူၼ်းပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး ဝႃႇသၼႃႇထိုၵ်ႇ ၵုသူဝ်ႇထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈႁူပ်ႉထူပ်းထိုၵ်ႇၺႃး ၵဵဝ်ႇၸႃးၵျၢင်ႉၵမ်ၼပ်ႉယမ်သေလႄႈ မိူဝ်ႈလဵဝ်ၵေႃႈ ပဵၼ်ဢၼ်ယူႇလီမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင် ထိုင်ၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ပထၼႃႇဢလူဝ်ႇပၢၼ်ပဵၼ်ၵူၼ်း လႆႈၽိတ်ႈပၢင်းပုၵ်ႈၸေႃႇ တီႈၼင်ႇၽိူၵ်ႇဢၢင်ႇၶၢဝ်ၶွင်တႄႉတႄႉမႃး ၵူဝ်းၵႂၢႆႇတႆႈ မိူဝ်ႈလဵဝ်ၵေႃႈ လႆႈမီးတၢင်းယူႇလီ လႆႈမီးတၢင်းမၢၵ်ႈမီး ၸဵမ်ဢၼ်ဢုၵ်ႉၸႃႇပိတ်ႉၸေးႁိူၼ်းယေး ၵႃးၵေႃႈယဝ်ႉမီးၼိုင်ႈလမ်း ၶမ်းၵေႃႈမီးယဝ်ႉလၢႆၵျၢပ်ႈ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းတႃႇဝုၼ်ႇပုၼ်ႈၽွၼ်း တေၵေႃႇတင်ႈပုၵ်းတင်ႈ ႁဵတ်းဢၢင်ႈသၢင်ႈပွင် ၶိူဝ်းႁိူၼ်းၶိူဝ်းယေးဝႆႉ ၼႂ်းၵမ်ႇၽႃႇလေႃးၵႃႉ ၵေႃႈႁၵ်ႉလုၵ်ႈႁၵ်ႉလၢင်း ၶိုင်ပွင်ႁႂ်ႈလုၵ်ႈလၢင်းလုၵ်ႈလၢၼ် လႆႈႁဵၼ်းလိၵ်ႈႁဵၼ်းလၢႆးၵၼ် ယိင်းလႄႈၸၢႆး ၸၢႆးလႄႈယိင်း လုၵ်ႈလၢင်းလုၵ်ႈလၢၼ် ထုၵ်ႇမေႃပေႃးၵႂၢမ်းႁူႉ ၵႂၢမ်းပေႃႈၵႂၢမ်းမႄႈ လႆႈမီးတၢင်းယဵၼ်ႇငႄႈ ၵေႃႈပဵၼ်ဢၼ်ၸူမ်းသိူဝ်းၸွမ်းၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်လၵ်း သွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ လႆႈတီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႈတွၼ်း ဝဵင်းဝၢႆ ယူႇၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၶႃႈဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး မႃးပုၵ်ႈၸေႃႇတီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် ယူႇတီႈဝၢၼ်ႈမႄႈၼႃႉ ၸပ်းတၢင်းလူင်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇတီႈလဵဝ်ၼေႃႈ။ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပဵင်းလူင်လၵ်းတႅင်ႇဢေႃႈ သႅင်ႇၸိၼ်းၸႅင်ႇၸေး ပိူၼ်ႈသုတ်ႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူး ယူႇႁၢင်ဝၢၼ်ႈ ၵွင်မႆႉႁႆ လုၵ်ႉတၢင်းလၵ်းတႅင်ႇ ၶိုၼ်ႈၵွင်းမႃး ဝၢႆႇၼႃႈၶိုၼ်ႈၵုင်းမႃး ငွၵ်ႈၵႂႃႇၽၢႆႇသၢႆႉ ၵႂႃႇတၢင်းၶိဝ်းၵဵတ်ႉ တႃႈလူတ်ႉလၢဝ်ထွင်ႇ ယူႇႁၢင်ဝၢၼ်ႈပုၼ်ႉၼႃႇ လင်ၶႃးႁိူၼ်းပိူၼ်ႈသီ ၸွမ်ပိဝ်ထႆးၼၼ်ႉၶႃႈ။ ႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈ ၵွင်မႆႉႁႆ ၵႂႃႇပုၵ်ႈၸေႃႇတီႈၼၼ်ႈၶႃႈ။ ပေႃးယူႇတၢင်းမူင်ႈပွၵ်ႉ သၼ်ယွမ်ႇသၢမ်ပူးၵေႃႈ တီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်ႇသၢမ်ပူးၶႃႈ။ ယဝ်ႉၵေႃႈ ပေႃးယူႇတၢင်းပၢင်ပေႃႈ ၵွင်းလူမ်း သႅၼ်ႁႆးမႁႃႇထၢတ်ႈ မႃးၼႂ်းဝဵင်း ဝဵင်းႁႅင်ၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵၼ် လူင်းၼႃႈၵၢၼ်မႂ်ႇၸႃႉၸိူဝ်းၼႆႉ ၼႂ်းၽွင်းယၢမ်းလိူၼ်ပႅတ်ႇလွင်ႈ ၵိုတ်းဝၼ်းလဵဝ်ၵူၺ်းယဝ်ႉၶႃႈ။ ၵိုတ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 2 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈၵေႃႈ တေႁူပ်ႉထူပ်းၺႃး လိူၼ်ပႅတ်ႇလွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 2 ၼၼ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်း တေလူင်းၼႃႈၵၢၼ်မႂ်ႇ လဵင်ႉၸဝ်ႈတီႈၸဝ်ႈတၢင်း သိုဝ်ႉလူတ်ႉလႃးၵႃးၶီႇ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 2 လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ မႄႈသူၺ်ႇ လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈမႄႈသူၺ်ႇၶႃႈ တီႈသၢၼ်သူမ်လဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၶႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈလူး ပေႃႈၸေးလေး ႁဵတ်းဢီႈသင်လီ ဢမ်ႇလီ ႁဵတ်းဢီႈသင်ၶႃႈ တေၶၢႆႉတီႈယူႇတီႈၵိၼ်လႆႈဝၼ်းလႂ် လႆႈၶႃႈ။ ၵမ်းတေမႃးသပ်းလႅင်းၼႄပၼ်ၼေႃႈ။ ဢွၼ်တၢင်းသုတ်း ယွၼ်းသူးပၼ် ပီႈၼွင်ႉတႆးႁဝ်းၶႃႈ တီႈလႆႈထွမ်ႇလႆႈယိၼ်း လႆႈလူလႆႈတူၺ်း လႆႈၸွမ်းတိတ်းတၢမ်း ၸွမ်းၸွႆးၵၼ်သိုပ်ႇသၢၼ် လႆႈၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆႇတႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ် ဝၼ်းမိူဝ်ႈၼႆႉၼေႃႈ။ ၼမ်ႉၵႂၢမ်းၶွင် ၸၢႆးလူင်ၵႅဝ်ႈၼေႃႈ လူင်ၵႅဝ်ႈၼႆႉ လူင်ၵႅဝ်ႈၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈတေယွၼ်းသူးပၼ် ပီႈၼွင်ႉတႆးႁဝ်းၶႃႈၼေႃႈ ႁပ်ႉၶၢမ်ႇတုင်းသုင်းသွင်ႇဢဝ် ၵူႈၸဝ်ႈၵူႈပႃးသေလႄႈ ႁႂ်ႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ် ငိုၼ်းၶမ်းၸူၵ်ႈလၢပ်ႈၵၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၽႅၼ်ႇလိၼ်ဝႆႉၼိူဝ်ဝၢၼ်ႈမိူင်းတႆး တႆးဢွၼ်ၵၼ်ၶဝ်ႈမိူင်းထႆး မီးယူႇ ပေႃးဢိမ်ႇ ယၢပ်ႇတီႈၼေႃႈ တွၼ်ႈတႃႇပီႈၼွင်ႉတႆး လႄႈ မႆႈၼိူဝ်လိၼ်ဝၢၼ်ႈမိူင်းတႆး တႆးဢွၼ်ၵၼ်ၶဝ်ႈမိူင်းထႆး မီးယူႇတီႈမိူင်းထႆး မၢင်ၸိူဝ်းၵေႃႈလႆႈထူပ်းတၢင်ႇၵူႈ တၢင်ႇၶူဝ် တၢင်ႇႁွင်ႇ တၢင်ႇႁႆႈ မၢင်ၸိူဝ်းၵေႃႈလႆႈထူပ်းတၢင်ႇလီ တၢင်ႇၶီ ပေႃးၶႂ်ႈယိၼ်းယႃႈ မၢင်ၸိူဝ်းၵေႃႈလႆႈမီးၼႃႈၵၢၼ် မီးၵူႈမီးလုၵ်ႈမီးလၢၼ် မၢင်ၸိူဝ်းသမ်ႉလႆႈတူၵ်းၼႃႈၵၢၼ် ပေႃးၽၢၼ်ႁိုဝ်မီးငိုၼ်းၸႂ်ႉၵိၼ် ၸႂ်ၵေႃႈတႆးၼႆႉ ၼႆႉၶတ်းၸႂ်ယဝ်ႉ။ ၶႃႈတေယွၼ်းသူးဝႆႈပၼ်ပီႈၼွင်ႉတႆး ဢၼ်ယူႇထုင်ႉပဵင်းဝၢၼ်ႈဝဵင်းမိူင်းလႂ်ၵေႃႈ ၶႃႈတေယွၼ်းသူးဝႆႈႁႂ်ႈယူႇလီ ၶႃႈတေယွၼ်းသူးဝႆႈႁႂ်ႈၵတ်းယဵၼ် ၶႃႈတေယွၼ်းသူးဝႆႈႁႂ်ႈလွတ်ႈၽေးၶဵၼ် ၶႃႈတေယွၼ်းသူးဝႆႈႁႂ်ႈၼမ်ၼမ်။ လႄႈ မႆႈၼိူဝ်လိၼ်ဝၢၼ်ႈမိူင်းတႆး တႆးဢွၼ်ၵၼ်ၶဝ်ႈမိူင်းထႆး မီးယူႇတီႈမိူင်းထႆး မၢင်ၸိူဝ်းၵေႃႈလႆႈထူပ်းတၢင်ႇၵူႈ တၢင်ႇၶူဝ် တၢင်ႇႁွင်ႇ တၢင်ႇႁႆႈ မၢင်ၸိူဝ်းၵေႃႈလႆႈထူပ်းတၢင်ႇလီ တၢင်ႇၶီ ပေႃးၶႂ်ႈယိၼ်းယႃႈ မၢင်ၸိူဝ်းၵေႃႈလႆႈမီးၼႃႈၵၢၼ် မီးၵူႈမီးလုၵ်ႈမီးလၢၼ် မၢင်ၸိူဝ်းသမ်ႉလႆႈတူၵ်းၼႃႈၵၢၼ် ပေႃးၽၢၼ်ႁိုဝ်မီးငိုၼ်းၸႂ်ႉၵိၼ် ၸႂ်ၵေႃႈတႆးၼႆႉ ၼႆႉၶတ်းၸႂ်ယဝ်ႉ။ ၶႃႈတေယွၼ်းသူးဝႆႈပၼ်ပီႈၼွင်ႉတႆး ဢၼ်ယူႇထုင်ႉပဵင်းဝၢၼ်ႈဝဵင်းမိူင်းလႂ်ၵေႃႈ ၶႃႈတေယွၼ်းသူးဝႆႈႁႂ်ႈယူႇလီ ၶႃႈတေယွၼ်းသူးဝႆႈႁႂ်ႈၵတ်းယဵၼ် ၶႃႈတေယွၼ်းသူးဝႆႈႁႂ်ႈလွတ်ႈၽေးၶဵၼ် ၶႃႈတေယွၼ်းသူးဝႆႈႁႂ်ႈၼမ်ၼမ်။ ၸူမ်းတႄႉတႄႉၶႃႈ ၵႃႇရဝ ၵုင်ႇၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်ႇၵေးၸူး ယႂ်ႇယႂ်ႇၼမ်ၼမ်သေလႄႈ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်းၶႃႈ မီးယဝ်ႉႁႂ်ႈမီးထႅင်ႈ လီယဝ်ႉႁႂ်ႈလီထႅင်ႈ ၶိုၼ်ႈယႂ်ႇယဝ်ႉႁႂ်ႈၶိုၼ်ႈယႂ်ႇထႅင်ႈ ႁူဝ်ႈ ယႃႇပေလႆႈႁိူတ်ႇႁၢင်ႈ ယႃႇပေလႆႈႁႅင်ႈ တေႇဝတႃႇ သြႃႇသမႃး ၵုင်ႇၵုၼ်းမုၼ်ငဝ်း တႃႇၼ သီႇလ ၽႃႇဝၼႃႇ မျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ တဵမ်ထူၼ်ႈၸေးၸုင်ႇ ၸဵမ်ဢၼ်တၢင်းယူႇလီ မၢၵ်ႈမီးငိုၼ်းၶမ်း ပီႈၸေးၼႃႈႁိူၼ်းတႃယေး တၢင်းႁၵ်ႉတၢင်းပႅင်း တဵမ်ထူၼ်ႈၸေးၸုင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈသၢႆတႃ ၶီႈလဵၵ်း မိူင်းပူး မိူင်းပဵင်း မိူင်းၵူဝ်း မိူင်းလႄးၼေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ ႁဝ်းၶႃႈတေပုၵ်ႉၸေႃႇၵူဝ်းၵွႆႇ ၶွင်တႄႉတႄႉမႃး ၵူဝ်းၵွႆႇတႆး ယူႇတၢင်းလၢၼ်ႉသွင်ၼေႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပႃႈလုင်းပသိတ်ႉ ပသိတ်ႉၵုမ်လွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂႆႇတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ သဵၼ်ႈတၢင်းၶိဝ်း 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်ႉ ယဵပ်ႉၶူဝ်းလဵင်ႉ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆးၼႆႉ လဵပ်ႈၵႂႃႇလဵပ်ႈမႃး ပၼ်ႇၵႂႃႇပၼ်ႇမႃး ၵႂႃႇသူင်ႇၶူဝ်းၵုၼ်ႇၼႅဝ်းၼႆႉ ၵႂႃႇလႄႇၼႆႉ ၵႂႃႇပုၵ်ႈၸေႃႇတီႈၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၼၼ်ႉၶႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေၶၢႆႉတီႈယူႇတီႈၵိၼ် ၼႂ်းၽွင်းယၢမ်းလိူၼ် 8 လွင်ၼႆႉ ဢမ်ႇမီးဢေႃႈၶႃႈ ပီႈၼွင်ႉႁဝ်းၶႃႈ။ သွၵ်ႈၵျႃႇတီႈသွင်ပႅၵ်ႉ သမ်ႉဝႃႈပဵၼ်ဝၼ်းထုၼ်းသေတႃႉၼႆၵေႃႈ တၢင်းတီႈဢမ်ႇလီၶိတ်ႉတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉ ဝၢႆႇႁူဝ်တီႈၼွၼ်း ၶၢႆႉတီႈယူႇတီႈၵိၼ်ၵၼ်ၼေႃႈ။ တႃႇၶၢႆႉတီႈယူႇတီႈၵိၼ်လႆႈ မီးဝၼ်းတၼင်းလႃႇ ဝၼ်းၸၼ် တီႈ 5 ၼႆႉတေပဵၼ်လိူၼ် 9 မႂ်ႇ ၶိုၼ်ႈ 1 ၶမ်ႈ ဢၢင်ႇၵႃႇ တီႈ 6 လိူၼ် 9 မႂ်ႇ ၶိုၼ်ႈ 2 ၶမ်ႈ။ ယဝ်ႉၵေႃႈ တၼင်းလႃႇ ဝၼ်းၸၼ် တီႈ 12 လိူၼ် 9 မႂ်ႇ ၶိုၼ်ႈ 8 ၶမ်ႈ ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 13 လိူၼ် 9 မႂ်ႇ ၶိုၼ်ႈ 9 ၶမ်ႈ။ ပုတ်ႉတႁူး ဝၼ်းပုတ်ႉ တီႈ 14 တေပဵၼ်လိူၼ် 9 မႂ်ႇ ၶိုၼ်ႈ 10 ၶမ်ႈ။ ဢၼ်ၼႆႉ တႃႇၶၢႆႉတီႈယူႇတီႈၵိၼ်ၼေႃႈ ပီႈၼွင်ႉႁဝ်းၶႃႈ။ တေပဵၼ်ၼႂ်းၽွင်းယၢမ်းလိူၼ် 9 မႂ်ႇ ပီႈၼွင်ႉႁဝ်းၶႃႈ။ ဢမ်ႇဝႃႈတၢင်းမိူင်းတႆးၵေႃႈယဝ်ႉ မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းလမ်းပၢင်းၶႃႈ ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉၶႃႈ။ လႆႈတီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃႇ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ယူႇတၢင်းဝူဝ်းလၢႆး ယူႇတၢင်းၶူဝ်မုင်း သရပီး ပီႈၼွင်ႉတၢင်း မႄႈၸူဝ်ႉ သၼ်သၢႆး ၼွင်ႉၸၢင်း တၢင်းလွႆသၵဵတ်ႇ ပီႈၼွင်ႉႁဝ်းႁဵတ်းၵၢၼ်ယူႇတၢင်းႁၢင်လူင်ၼႆႉ လွႆၶမ်း ပီႈၼွင်ႉတၢင်းမႄႈႁွင်ႈသွၼ် မိူင်းပွင် ၶုၼ်ယူမ်း ပီႈၼွင်ႉတၢင်းၵုင်းမႆႉသၵ်း တီႈလႆႈတွင်ႈထၢမ် ပီႈၼွင်ႉမၢၵ်ႇၵႃး ယွၼ်းၼႃး ၵွင်းမူး ၸႃႉၸိူဝ်းၼႆႉၼေႃႈ။ ပီမႃႉၶမ်း မီးပီႁၢင်ႈလၢႆလၢႆ ပေႃႈၸေးလေး ၼႂ်းပီၵေႃးၸႃႇ 1386 ၶူႈ ပီၼၵႃးငူးယႂ်ႇၼႆႉၵေႃႈ ၽူႈမီးၼမ်ႉၵၢမ်ႇၵဵဝ်ႇၸတႃႇဝႃႇသၼႃႇ ဢူၼ်ႈပိူဝ်ႉၶႃႈ။ ၵေႃႉၵိူတ်ႇပီမႃႉၶမ်း ၵေႃႉၵိူတ်ႇပီမႃ ၵေႃႉၵိူတ်ႇပီငူးၼၵႃးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပႄႉ လုၵ်ႈဝၼ်းသွၵ်ႉၵျႃႇ ၼုမ်ႇႁၢႆးၸၢႆးယိင်းၼၢင်းပၢတ်ႈ ဢႃႇယုဢသၢၵ်ႈ တိုၵ်ႉလႆႈ 24 25 ၸႃႉၸိူဝ်းၼႆႉ ပဵၼ်ၽွင်းယၢမ်း တီႈပဵၼ်ဢၵုသူဝ်ႇ ယၢမ်းၽိတ်း ယၢမ်းပိူင်ႈ ယၢမ်းႁိူင်း ယၢမ်းၵိူင်း ယၢမ်းမိုၵ်း ယၢမ်းလိုမ်းမႃး ယၢမ်းၽိတ်းပိူင်ႈႁိူင်းၵိူင်း ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ၸႃႉၸိူဝ်းၼႆႉ ပီၼႆႉ တေပဵၼ်ၽွင်းယၢမ်းဢၵုသူဝ်ႇ မီးဢႃႇၼႃႇၼိူဝ်ၵုသူဝ်ႇၽွၼ်းလီၼႆလႄႈ ၶိူဝ်းတႆးႁဝ်းၶႃႈ ၼပ်ႉယမ်လိူၼ်မႂ်ႇ ၵေႃႈတေလႆႈမီးလိူၼ်မူၼ်း၊ ၼပ်ႉယမ်လိူၼ်လွင်ႈ ၵေႃႈတေလႆႈမီးလိူၼ်လပ်း။ ပေႃးၸိူင်ႉၼင်ႇၼၼ် ႁဝ်းပဵၼ်ၽူႈမီးၼမ်ႉၵၢမ်ႇဢူၼ်ႈပိူဝ်ႉ ႁဝ်းၶႂ်ႈၵႅတ်ႇၶႄႁႄႉၵင်ႈ ယေႃးၵႃႇတၢင်းပဵၼ်ၽေးၶဵၼ်ဢၼ်ႇတရႄႇ ပၼ်တူဝ်ႁဝ်း ၵႃႇယတူဝ်ႁဝ်း လုၵ်ႈလၢင်းၼၢင်းမေးႁဝ်း ဢုၵ်ႉၸႃႇပိၵ်ႉၸေးႁဝ်းၼႆၵေႃႈ လိူၼ်လပ်းမႃး ပိူၼ်ႈထိုင်လႄႇၵၼ် သၢႆၶူၼ်ႁူဝ်ပႅတ်ႈ တႆးတဵၼ်း တႆးဢၢင်း တႆးဢၢင်း တႆးတဵၼ်း လွႆၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈသေလႄႈ ၵႅတ်ႇၶႄႁႄႉၵင်ႈပၼ် ၵႃႇယ ဝၸီႇ မၼေႃးၵမ်ႇ တူဝ်ၶိင်း တင်းယိင်းလႄႈၸၢႆး ဢုၵ်ႉၸႃႇပိၵ်ႉၸေး ႁိူၼ်းယေးၽူဝ်မေး မၼ်းတေပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈ။ ပိူၼ်ႈလႄႇၵၼ် ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ် ပေႃႈမၢၵ်ႇၶွၼ်မၢၵ်ႇႁၢၼ် မႄႈမၢၵ်ႇၶွၼ်မၢၵ်ႇႁၢၼ် ယၵ်ႉတူၺ်းငဝ်း ပိူၼ်ႈလႆႈတႆႈတဵၼ်း ဢၢင်းၽိူၵ်ႇဢၢင်းၶၢဝ်ၵၼ် ၼၼ်ႉၼေႃႈ။ ပိူၼ်ႈထိုင်ယူႇလီမၢၵ်ႈမီး လႆႈၸႂ်ႉလႆႈၸၢမ်း ႁပ်ႉၶၢမ်ႇၽွၼ်းလီ ၽူဝ်မေးယူႇၵိၼ်ၸွမ်းၵၼ် မီးလုၵ်ႈမီးလၢၼ် ၼႃႈၵၢၼ်ၶိုၼ်ႈယႂ်ႇ ၼႃႈႁိူၼ်းၵတ်းယဵၼ်ၵၼ် ၼၼ်ႉၵေႃႈ ပိူဝ်ႈဝႃႈ ပိူၼ်ႈပွင်ႇၸႅင်ႈလႅင်းလီ ဝႃႇသၼႃႇထိုဝ် ၵုသူဝ်ႇထိုင်ၼေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉၵိူတ်ႇ 4 ပီၼႆႉၼႄႇ လုၵ်ႈဝၼ်းသွၵ်ႉၵျႃႇၼႄႇ ၽူႈလႂ်ၸဝ်ႈလႂ် ၶိင်းသထေး ၼၢႆးသထေး ၽူဝ်မေးယူႇလီမၢၵ်ႈမီး လႆႈၸႂ်ႉၸၢမ်း ႁပ်ႉၶၢမ်ႇဢဝ်ၽွၼ်းလီ လႆႈၸႂ်ႉလႆႈၸၢမ်းၵိၼ် သဵင်ႈလူႇသဵင်ႈၽၢၼ် ပဵၼ်ၵူၼ်းယဝ်ႉၼႆၵေႃႈ ယႃႇပေလိုမ်းၶႃႈ ႁႂ်ႈလႆႈတႆႈပႅတ်ႈၵၼ် ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 4 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ်ပႅတ်ႇလပ်းၼေႃႈ။ ပီႈၼွင်ႉႁဝ်းၶႃႈ ဢမ်ႇဝႃႈမိူင်းတႆးလႄႈမိူင်းထႆး ဝၼ်းတႆးပႅတ်ႈ လိူၼ်ပႅတ်ႇလပ်းၼၼ်ႉ ႁႂ်ႈပဵၼ်ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ သွင်ၵေႃႉၽူဝ်မေးၵေႃႈ သွင်ၸုမ်ႇ၊ သၢမ်ၵေႃႉပေႃႈမႄႈလုၵ်ႈၵေႃႈ သၢမ်ၸုမ်ႇ၊ သီႇၵေႃႉပေႃႈမႄႈလုၵ်ႈၵေႃႈ သီႇၸုမ်ႇ။ ဝၼ်းတီႈတႆးပႅတ်ႈ လိူၼ်လပ်းသေလႄႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈ ပေႃးထိုင်ဝၼ်းလႅၼ်ႇဝၼ်းလီဝၼ်းမျၢတ်ႈ လိူၼ် 9 မႂ်ႇၶိုၼ်ႈ 1 ၶမ်ႈ တၼင်းလႃႇ ဝၼ်းၸၼ်တီႈ 5 ႁဝ်းၶႃႈၵေႃႈ ပုၵ်ႈၸေႃႇ ဢဝ်ၶိုၼ်းၼၼ်ႉၵေႃႈ ၽူဝ်မေးပေႃႈမႄႈလုၵ်ႈ ပွင်းလေႃးၵၼ် ၼႂ်းတဵၼ်းၸုမ်ႇလဵဝ်ၵၼ် တဵၼ်းထႅင်ႈၸုမ်ႇမႂ်ႇမႂ်ႇ တႅမ်ႈၸိုဝ်ႈၵူႈၵေႃႉၵေႃႉၶႃႈၼေႃႈ။ သႂ်ႇလႅမ်ႈတဵၼ်းတင်းသွင်လႅမ်ႈ ၵူဝ်ႇၵႆႇတႆႈဝၼ်းၼၼ်ႉ သူးတွင်းတိူင်း ၼင်ႇႁိုဝ် ၽူဝ်မေးပေႃႈမႄႈလုၵ်ႈ ၼႃႈႁိူၼ်းတႃယေးလဵဝ်ၵၼ်ၶႃႈ တေမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ၸွႆႈၵၼ်ႁဵတ်း ၸွႆႈၵၼ်ႁႃ ၸွႆႈၵၼ်ႁဵတ်း ၸွႆႈၵၼ်ႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးႁဝ်း ၵွပ်ႈပိူဝ်ႈဝႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႆႈၸႂ်ႉၶီႈၽိုင်ႈၶႃႈ။ ၶီႈၽိုင်ႈၼၼ်ႉၵေႃႈ ဢထိပ်ႉပႄႇ တီႈပွင်ႇၼမ်ႉတွၼ်းၵေႃႈ ပွင်ႇဝႃႈ ႁႂ်ႈၽူႈလႂ်ပုၵ်ႈၸေႃႇၵူဝ်ႇၵႆႇၼၼ်ႉ မီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ၸွႆႈၵၼ်ႁဵတ်းႁၢင်ႈသၢင်ႈပွင်။ ဢမ်ႇၸႂ်ႈဝႃႈ ၽူဝ်ႁဵတ်းမႃးႁႃလႆႈ မေးဢဝ်ၵႂႃႇတေႃႇၵႂႃႇလွင်းၵႂၢင်ႈ ၵိၼ်ဝူၺ်ႇၸၢႆႇဝူၺ်ႇပႅတ်ႈ၊ မေးႁဵတ်းမႃးႁႃလႆႈ ၽူဝ်ၵိၼ်ဝူၺ်ႇၸၢႆႇဝူၺ်ႇ ၶဝ်ႈပၢင်တေႃႇပၢင်လွင်း ၵိၼ်သုရႃႇပီႇယႃႇၼမ်ႉမဝ်းပႅတ်ႈ တမ်ၼမ်ႉၽိတ်ႉၼွၵ်ႈ ဢဝ်ၵႂႃႇထွၵ်ႇလူင်းမႄႈၼမ်ႉပႅတ်ႈ။ ယူႇမႃး 10 ပီၵေႃႈယဝ်ႉ 20 ပီၵေႃႈယဝ်ႉ 30 ပီ 40 ပီၵေႃႈ ပဵၼ်ဢၼ်ၵၢတ်ႈဢၼ်ၵျႃႉၵႃး ဢမ်ႇမီးႁႄလမ်းၶမ်း ဢမ်ႇမီးႁႄၵျၢပ်ႈ ၵႂႃႇတၢင်းလႂ် ပိူၼ်ႈပေႃးဢမ်ႇဢၢပ်ႈပၼ်ၼႃႈၵၢၼ် ပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပေႃးဢမ်ႇပၼ်ၵိၼ်ပၼ်တၢၼ်း ႁႄႈလူဝ်ႇ ယိူင်းမၢႆၼႆႉ တႃႇတီႈတေမီးငိုၼ်းၶမ်းပိတ်ႉၸေး တႃႇတေလႆႈယူႇႁိူၼ်းယေး ႁိူၼ်းသင် တေလႆႈယူႇႁိူၼ်းဢုတ်ႇႁိူၼ်းတႅၵ်ႈ မိူၼ်ၼင်ႇပိူၼ်ႈ ပေႃးဢမ်ႇမီးလႆႈ ၸႃႉၸိူဝ်းၼႆႉလူး ပီႈၼွင်ႉႁဝ်းၶႃႈ။ လိူၼ်လပ်း ပိူၼ်ႈထိုင်လႄႇၵၼ်တႆႈပႅတ်ႈ ယဝ်ႉၵေႃႈ လိူၼ်မႂ်ႇၶမ်ႈ လႄႇၵၼ်တႆႈဢဝ်။ ပေႃးၸိူင်ႉၼင်ႇၼၼ် ဝၼ်းတႆႈဢဝ်ၶိုၼ်းၵေႃႈ သူးတွင်းတိူင်းဢဝ်ၼေႃႈ ပီႈၼွင်ႉႁဝ်းၶႃႈ။ ဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်ႇၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈဢေႃႈ။ ဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပီႈၼွင်ႉႁဝ်းၶႃႈ တၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၸႃႉၸိူဝ်းၼႆႉၶႃႈ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း။ ဢမ်ႇၼၼ် တေမိူဝ်းပုၵ်ႈၸေႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်း ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ ပႃးၵၼ်ၵႂႃႇပုၵ်ႈၸေႃႇၼႂ်းဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး။ ပေႃးယူႇတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်ႇၵႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵူၼ်းဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၵျႃႇသပတေး ဝၼ်းၽတ်းတီႈ 1 ၼႂ်းဝၼ်းတႄႇငဝ်ႈၶဝ်ႈ ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းၺႃး ပဵၼ်လိူၼ် 8 လွင်ႈ 12 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၵဵဝ်ႇၸႃးတႃႇတီႈတေၵႂႃႇ ၽႂ်မႃးၽႂ်ၵႂႃႇ ၼႅတ်ႈမႃးၼႅတ်ႈ ၵူၼ်းဢိမ်ႇၵိုၼ်းၵႂႃႇ တူၵ်းလႃႈတူၵ်းလိုၼ်း တိုၼ်းတေလႆႈပုၵ်ႈၸေႃႇၵူဝ်းၵႆႇၶွင်တႄႉတႄႉ ဝႄႉလႅၼ်ႈၵႂႃႇပုၵ်ႈၸေႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ယူႇၽၢႆႇၶႂႃမိုဝ်းႁဝ်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈၵေႃႈမီးယူႇ။ ၵူၺ်းၼႃႇဝႃႈ မိူဝ်ႈၽုၵ်ႈ တၢင်းတေဢမ်ႇလီ ၶိတ်းတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ် ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈသတ်း ၵူႈသမ်ႇၵူႈလွင်ႈ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်း ဢမ်ႇလီတေၸႃႉသိုဝ်ႉၶၢႆ သိုဝ်ႉမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ဢမ်ႇလီႁဵတ်းၶႃႈ။ ဢူဝ်ႈ ပၢႆဢမ်ႇပေႃး ပဵၼ်ဝၼ်းၽီၵိၼ်ၵႂၢႆးပႃႇထႅင်ႈ ၵႂၢႆးသမ်ႉၶႅၼ်းၼႃႇ ဢမ်ႇလီသိုဝ်ႉမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉ ဢမ်ႇပဵၼ်ၽွၼ်းလီၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ႁွင်ႉမႃးၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇလီၶႃႈ။ ယုၵ်ႉပၢႆဢမ်ႇပေႃး ၶိတ်းတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ပႃး ၵမ်းတေလူႉႁၢႆတၢႆပႅတ်ႈၵၼ်။ ၸႃႉၸိူဝ်းၼႆႉ လီငိူင်ႉဝႄႈ တၼ်းတၼ်းယႃႇယႃႇ ႁဵတ်းႁႅၵ်ႈလႆႈ ဢၼ်ဝႃႈၼၼ်ႉၵေႃႈ ဢမျၢတ်ႈၼမ်ႉတွၼ်းၽွၼ်းလီမၼ်း မီးမွၵ်ႈ 70-80 ၼႆၼေႃႈ။ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၼ်းတၼ်းယႃႇယႃႇ ႁဵတ်းႁႅၵ်ႈလႆႈၵေႃႈ မီးယူႇၶႃႈ။ ပီႈၼွင်ႉတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႈၸေႃႇၵူဝ်းၵႆႇ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၶႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉႁဝ်းၶႃႈ လႃႈသဵဝ်ႈ တၢင်းယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပၼ်ႁႅင်းၸႂ်ၶႃႈ ၵူႈၵေႃႉၵူႈၵူၼ်းၶႃႈ။ တၢင်းၽၢၼ် တၢင်းမီး တၢင်းယွမ် တၢင်းပီး ႁၢင်ႈလီႁၢင်ႈၸႃႉ လေႃးၵီႇယ လေႃးၵုတ်ႉတရၵေႃႈယဝ်ႉၶႃႈ။ ပၢၼ်ပဵၼ်ၵူၼ်းႁဝ်းၼေႃႈ ၸႂ်ႉမၢၵ်ႇဢွၵ်းဢေႃ ၸႂ်ႉပိင်ႇၺႃႇၺၢၼ်ႇ ၸႂ်ႉတၢင်းယိူၼ်ႉၵၼ်ႈ ႁႂ်ႈယူႇႁႂ်ႈလႆႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းတႆးပွတ်းႁွင်ႇၶႃႈ ပုၵ်ႈၸေႃႇၵူဝ်းၵႆႇလႆႈ ၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈၼၼ်ႉ ၶိင်ႇၼႃႇလီႇၵွင်းမူင်း ယၢမ်းမျၢတ်ႈၶိတ်ႉ တူၵ်းသႂ်ႇၼင်ႇပၢတ်ႇ 6 6 ပၼ်ႇၶိုၼ်ႈ တေႇဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇၶဝ်ႈႁူပ်ႉထူပ်း ၽူႈယႂ်ႇၵူၼ်းလူင် ယွၼ်းတၢင်းၸွႆႈထႅမ် မဵတ်ႉတႃႇဢီးလူ ပၢင်းဢဝ်လပ်းၽွႆႉ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် တႃႇသီႇသူပ်းသေလႄႈ ပဵၼ်ပုၼ်ႈၽွၼ်းလီ ဢုပ်ႇဢူဝ်းတိူင်ႇပၢင်ႇ တၢင်းႁဵတ်းတၢင်းလႆႈ ၼင်ႇႁိုဝ်တၢင်းမႆႈတေယၢၼ် တၢင်းၽၢၼ်တေၸဵဝ်းၽၢတ်ႇ ၼမ်ႉယၢတ်ႇၽွၼ်းလီတေၶွႆႈ တေၸွႆႈႁႂ်ႈႁဝ်းၶႃႈ ႁူပ်ႉထူပ်းၼႃႈၵၢၼ်ၼႃႈႁိူၼ်း ယဝ်ႉၵေႃႈ လုၵ်ႈလၢင်းတီႈလီၵႂႃႇၼႃႈ ပီႈၼွင်ႉႁဝ်းၶႃႈ။ ပဵၼ်ဝၼ်းမႁႃႇသရေႃးၵ ဢဝ်လုၵ်ႈသထေးမႃးပဵၼ်တႆးၵေႃႉသေလီ တေမိုတ်ႈၵိုဝ်းၵၼ်လႆႈ လွင်ႈၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်လႆႈလီၶႃႈ။ ပဵၼ်ဝၼ်းဢႃႇၼႃႇယႂ်ႇ သူးတွင်းတိူင်ႇႁႂ်ႈဢႃႇၼႃႇၽွၼ်းလီႁဝ်း ဢုပ်ႉပိူင်ႇတူဝ်ၸဝ်ႈၵဝ်ႇ ၼႃႈႁိူၼ်းၼႃႈဝၢၼ်ႈ ၼႃႈၵၢၼ်ၼႃႈမိူင်း ႁႂ်ႈၶိုၼ်ႈယႂ်ႇတူဝ်ႈတၼ်းၵႂႃႇၼႃႈလႆႈလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သႂ်ႇၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်လႆႈၶႃႈ ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ ၵူၺ်းၼႃႇ ၸိူဝ်ႉၸၢတ်ႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၼၼ်ႉ ယွၼ်းႁႂ်ႈလႆႈပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 2 လိူၼ် 8 လွင်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း ဝၼ်းၼၼ်ႉတႆႈလႆႈလီ လဵင်ႉၸဝ်ႈတီႈၸဝ်ႈတၢင်းၵေႃႈလႆႈလီ ၼႂ်းဝႃႈၼင်ႇၼႆ ယႃႇပေလဵင်ႉၶွင်လိပ်းၶွင်ၶႅဝ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တီႈဢမ်ႇလီၵၢတ်ႇလီၵျႃႇလႃးလႃးၼၼ်ႉၵေႃႈ ဝၼ်းလိူၼ် 8 လပ်း ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 4 ၼၼ်ႉၶႃႈ ႁႂ်ႈလႆႈၵူဝ်းၵႆႇတႆႈပႅတ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႈ ၼႂ်းဝၼ်းပုတ်ႉထႁူး ဝၼ်းပုတ်ႉထီႉ 31 ဝၼ်းသုတ်းသဵင်ႈလိူၼ် ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ် 8 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ၼႂ်းဝၼ်းမိူဝ်ႈၼႆႉ ယွၼ်းသူးတွင်းတိူင်ႇပၼ် ႁႂ်ႈပီႈၼွင်ႉႁဝ်းၶႃႈ မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ႁႂ်ႈပိူၼ်ႈလႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၽူဝ်လႄႈမေး မေးလႄႈၽူဝ် ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈမီးလၢၼ် ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇမၢၵ်ႈမီး တူဝ်တွၼ်းသေလႄႈ ၼွၼ်းလပ်းၵေႃႈ ႁႂ်ႈလႆႈၶမ်းမိုၼ်ႇ တိုၼ်ႇမႃးၵေႃႈ ႁႂ်ႈလႆႈၶမ်းသႅၼ် ပႅၼ်ႇမိူဝ်းၵေႃႈ ႁႂ်ႈလႆႈၶမ်းလၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ႁႂ်ႈလႆႈယူႇယၢၼ်ၵႆ ယေႃးၵႃႇတၢင်းၵဵၼ် ယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇၵၼ်သေလႄႈ ၶိုၼ်ႈယႂ်ႇမၢၵ်ႈမီး တူဝ်တွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။